သုတ်း ၼပ်ႉယမ်ဢဝ်ၵုင်ႇမုၼ် ၽူႈထွမ်ႇငိၼ်းၼႆႉ ၽူႈပၼ်ႁႅင်းႁဝ်းၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၼပ်ႉယမ်ထိုင် ၸဝ်ႈသင်ႇၶႃႇရႁၢၼ်းႁဝ်းၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ႁူမ်ႈပႃး ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈ လႆႈဢိုတ်းလူၺ်ႈ ၽူႈယႂ်ႇၵူၼ်းလူင်ႁဝ်းၶႃႈလႄႈ ၵေႃႉသိုၵ်းၵေႃႉႁၢၼ် RCSS SSA ႁဝ်းၶႃႈ။ လိူဝ်သေၼၼ်ႉ ၼပ်ႉယမ်ထိုင်ပႃး ဢၼ်ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈတီႈၵူႈလႅၼ် ၸႃႉၵႂႃႇၸိူဝ်းၼၼ်ႉၶႃႈလႃႈၼႃႇ။ ဢေႃႈၶႃႈ ၵဝ်ၶႃႈၵေႃႈ ယူႇတီႈၼႆႈသေ ၼပ်ႉယမ်ထိုင်သူၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵူၺ်းၵႃႈ လွင်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ တွၼ်ႈတႃႇႁဝ်းၶႃႈ ပီႈၼွင်ႉ တႃႇတေလႆႈမႃးတွင်ႈတၵ်ႉၵၼ်ၼၼ်ႉၼၼ်ႉၼႆၵေႃႈ ၸွမ်းလူၺ်ႈၶၢဝ်ႇငၢဝ်းပၢင်တိုၵ်းၵေႃႈ မိူဝ်ႈၼႆႉၵေႃႈ ၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈၵေႃႈ ၸုမ်းဢူၺ်းလီပွတ်းႁွင်ႇၶဝ်ၼႆႉၵေႃႈ ၽွင်းတိုၵ်းတေႃႇမၢၵ်ႇယူႇၶႃႈၼႃႇ။ ပၢင်တိုၵ်းယဵၼ်ဝႆႉ ဢၼ်ဝႃႈၼၼ်ႉၵေႃႈ ယဵၼ်ဝႆႉၸူဝ်ႈၶၢဝ်းၵူၺ်း ဢၼ်ပဵၼ်ၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈ ၸိုင်ႈတႆးပွတ်းႁွင်ႇ ၼႂ်းပွတ်းတွၼ်ႈတၢင်းသၢႆပၢင် ပၢင်တွင်း ၼႂ်းပွတ်းၽၢႆႇၼႂ်းလွႆယဵၼ် ၸႃႉၵႂႃႇၸိူဝ်းၼၼ်ႉၼႆၵေႃႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼႃႇ။ ယူႇၵေႃႈသမ်ႉဝႃႈ မိူဝ်ႈဝႃးၶဝ်လူႉယႂ်ႇသုမ်းၼမ် ၶဝ်တၢႆၼမ်ၼႃႇလွင်ႈ ၼႃႇ ၶဝ်ဢမ်ႇႁတ်းလေႃႇႁဝ်းယဝ်ႉ ယႃႇပေဢထၢင်ႇလဵၵ်းပိူၼ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ၺႃးၽွင်းတိုၵ်းတေႃႇမၢၵ်ႇမၼ်းယူႇၶႃႈၼႃႇ။ ၽွင်းတိုၵ်းတေႃႇမၢၵ်ႇဢႃႇ သမ်ႉပဵၼ်ၶၢဝ်းၽူၼ် ၵႃးသမ်ႉၵႂႃႇၶမ်ၸွမ်းတၢင်း သမ်ႉၸွႆႇၵၼ်ဢီးၵႃး ႁဵတ်းၸိူင်ႉၼၼ်ၼၼ်ႉၼႃႇၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼႆႉ သမ်ႉဝႆႉပေႃးယႃႉမဝ်မၢင် ယူႇမဝ်ၵိၼ်မၢင် မၼ်းဢမ်ႇလႆႈၼႃႇ။ ၽႅၼ်ၵၢၼ်ၼႆႉ တွၼ်ႈတႃႇတီႈၵၢၼ်တိုၵ်းၼႆႉ မိူဝ်ႈဝႃးၼႆႉ ၵဝ်ၶႃႈလႆႈလၢမ်းၶႃႈယူႇၼႃႇ။ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼႆႉ မၼ်းပဵၼ်ယိုဝ်းယူႇၵူၺ်း ႁဝ်းဝႃႈဢမ်ႇႁႅၼ်တူၺ်းၼိူဝ်ၵၢင်ႁၢဝ်လႃႇၼႃႇ။ ဢၼ်ၼႆႉၼႃႇ ၸင်ႇႁႅၼ်တူၺ်းၶႃႈၼႆႉ မိူဝ်ႈဝႃးၼႆႉ ယွၼ်ႉပိူဝ်ႈဝႃႈ ၵၢၼ်ႁဝ်းဝႃႈ ၵၢၼ်တႃႇတေၸႂ်ႉယိုဝ်းၸႂ်ႉၶွမ်းၶွမ်ႇပိဝ်ႇတႃႇၼႆႉၼႃႇ တႃႇတေၸႂ်ႉၼႆႉ ဢၼ်ႁဝ်းဝႃႈ မၢၵ်ႇလူင်ပွႆႇ မၢၵ်ႇလူင်သႂ်ႇတိၵ်းတိၵ်းၼႆႉ ပေႃးဝႃႈၵၢၼ်သိုၵ်းၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇၼႃႇ။ ယႃႇပေဝႃႈၶီႇသွၼ်တူတ်းၶႃႈၼႃႇ ယႃႇပေဝႃႈ မႃလႅၼ်ႈဢွၼ်တၢင်းၽၢၼ်ၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်ၶႃႈလႄႈ ပီႈၼွင်ႉၶဝ်ဝႃႈ ဢမ်ႇလႆႈငိၼ်းသဵင်ဝႃႈၼႃႇ ဢမ်ႇလႆႈငိၼ်းသဵင်ၶႃႈၼႃႇ။ ပီႈၼွင်ႉၶဝ်သူင်ႇသဵင် သူင်ႇၼၼ်ႉမႃးၼူၼ်ႉ မၢင်ၵေႃႉၵေႃႈ ထူဝ်းရသပ်းတေဢမ်ႇပေႃးလီၶႃႈယဝ်ႉဝႃႈ ၼႆႉသဵင်ၶိုၼ်ႈတိုၵ်းမူတ်းယဝ်ႉၶႃႈလူး။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးႁဝ်းၶႃႈဢမ်ႇတူၺ်း ႁဝ်းၶႃႈဝႃႈၼႆႉ ပေႃးဝႃႈမၼ်းမႃးတူၺ်းပႅတ်ႈၸွမ်းလိၼ်ၵၼ်ၼႆႉ မၼ်းဢမ်ႇလႆႈၶႃႈ။ ၼိူဝ်ၵၢင်ႁၢဝ်ႁဝ်းလူဝ်ႇတူၺ်းပၼ်ထႅင်ႈၶႃႈၼႃႇ။ ဢၼ်ၼႆႉၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ပဵၼ် ၽူႈႁၵ်ႉၸိူဝ်ႉၸၢတ်ႈ ၽူႈၸမ်ၸႂ်ႁဝ်းၶႃႈၼႆႉၵေႃႈ ပွင်ႇၶၢဝ်ႇလႅင်းမႃးသေ ပွင်ႇလႅင်းမႃးသေ ႁႂ်ႈပီႈဢူၵ်းတမႃႉႁဝ်း ပွင်ႇပၼ်တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ။ သင်ၸိူဝ်ႉဝႃႈ မၼ်းတူၺ်းပၼ်ၼိူဝ်ၵၢင်ႁၢဝ်ၼႆႉ ဢမ်ႇထိုင်တီႈလႆႈသုတ်ႇဢွၵ်ႇၼွၵ်ႈပိုၼ်ႉတီႈမိူၼ်ၼၼ် ႁဵတ်းၸိူင်ႉၼၼ်ၼၼ်ႉၶႃႈလႃႇၼႃႇ။ ၵမ်းသုတ်ႇဢွၵ်ႇ ၵမ်းဢိတ်း ၵမ်းဢိတ်း ၵမ်းမၼ်းၸႂ်ႈ ၽႅၼ်ၵၢၼ်ပိူၼ်ႈၵေႃႈ မၼ်းမီးယူႇလၢႆၸိူဝ်ႉလၢႆလွင်ႈ လၢႆၽၢႆႇလၢႆတၢင်း ၸိူင်ႉဝႃႈၼၼ်ၼႃႇၼႃႇ။ ထုၵ်ႇလီယိုဝ်း ႁဝ်းလူဝ်ႇယိုဝ်းတူၵ်းပႅတ်ႈယဝ်ႉၶႃႈၼႃႇ။ တႃႇသွင်ၵေႃႉၼိုင်ႈၵေႃႉၼႆႉ ႁဝ်းၵေႃႈပၼ်ပိုတ်ႇတူၺ်းဝႆႉၼိူဝ်ၵၢင်ႁၢဝ်ၼၼ်ႉၶႃႈလႄႈ။ ၵွပ်ႈဝႃႈမၼ်းၸႂ်ႉၶွမ်းၶွမ်ႇပိဝ်ႇတႃႇသေမႃးၼႃႇၼေႃႈ ဢၼ်ယူႇၼႆႉ မၼ်းမိၼ်သုင်ၼမ်တၢၼ်ႇၶႃႈၼႃႇ။ ပေႃးမၼ်းမိၼ်မႃးပုပ်ႉ ပေႃးၼၼ်ၼႆ မၼ်းၵေႃႈ ပေႃးသမ်ႉၶိုၼ်းၵႂႃႇၸပ်းဝႆႉထႅင်ႈတၢင်းဢၼ်ၼၼ်ႉ တီႈၶိူင်ႈလူင်မၼ်းၼၼ်ႉၶႃႈလႃႇ။ မၼ်းပွႆႇမႃးမိူဝ်ႈဝႃးၼႆႉ မၼ်းမႅၼ်ႈၸုၼ်ဢဝ်ဢႃႈ မႅၼ်ႈၸုၼ်ၼၼ်ႉ ယိူင်းၸူးပဝ်ႉမၼ်းဢဝ်လီလီ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းမႅၼ်ႈၶႃႈလႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ယူႇသမ်ႉတူၺ်းဝႆႉၸွမ်းလိၼ်ယူႇလၢႆလၢႆၵူၺ်းၶႃႈၼႃႇ။ ယႃႇပေတူၺ်းၶႃႈ ၸွမ်းလိၼ်လၢႆလၢႆၼႃႇ။ ယႃႇပေတူၺ်းတၢင်းတႂ်ႈၼႃႇ တူၺ်းတၢင်းၼိူဝ်ၶႃႈၽွင်ႈ။ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၶႃႈထႅင်ႈၼႃႇ။ တွၼ်ႈတႃႇသၢႆၶိုမ်းၵဝ်ႇၶိုမ်းမႂ်ႇၼႆႉၵေႃႈ ႁဵတ်းၸိူင်ႉၼၼ်ၼႃႇၶႃႈလႃႇၼႃႇ။ မိူဝ်ႈဝႃးၼႆႉ လုၵ်ႉတၢင်းသၢႆမႃႉမူႉၼမ်ႉတူၺ်ၼႆႉ မၢင်ၶိုၼ်ႈမႃး မၢၵ်ႇလူင်လၢႆလၢႆဢႃႈ။ မိူဝ်ႈလဵဝ်ၼႆႉ ၶဝ်ၸႂ်ႉမၢၵ်ႇလူင်လၢႆလၢႆ ၵွင်ႈဢွၼ်ႇၼႆႉ ၶဝ်ဢမ်ႇပေႃးၸႂ်ႉၵႃႈႁိုဝ်ဢႃႈ။ မိူဝ်ႈလႂ်မၼ်းၸမ် ၶဝ်ၸင်ႇၵွႆႈဢဝ်ၵွင်ႈဢွၼ်ႇ ႁဵတ်းၸိူင်ႉၼၼ်ၼႃႇၼႃႇ။ ၵူၼ်းဢၼ်ၶဝ်ႈၸူးႁႃၶဝ်ၼၼ်ႉ ဢၼ်လႅၼ်ႈၶဝ်ႈ ႁဝ်းဝႃႈ ပွႆႇၵူၼ်းၶဝ်ၶဝ်ႈၸူး ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ ၶဝ်ႁဵတ်းဝႆႉပဵၼ်သွင်ၶၼ်ႈတွၼ်ႈၼႃႇ။ ၶၼ်ႈတွၼ်ႈထီႉၼိုင်ႈ ဢၼ်ယူႇတၢင်းလင်ၼႆႉ ပွႆႇမၢၵ်ႇလူင်သႂ်ႇတိၵ်းတိၵ်း။ ပေႃးဝႃႈၶၼ်ႈတွၼ်ႈထီႉသွင်မႃး ပေႃးၸိူင်ႉၼႆလႃႇ ႁဝ်းဝႃႈမၼ်းတေယိပ်းၸၢၵ်ႇသေ ႁဝ်းဝႃႈၵပ်းသိုပ်ႇႁႃၵၼ် တေၶဝ်ႈလႆႈၼႂ်းပိုၼ်ႉတီႈႁႃႉ ပႆႇၶဝ်ႈလႆႈႁႃႉ ၵူၼ်းတေမီးႁႃႉ ၼႂ်းၼၼ်ႉပႆႇမီးႁႃႉ။ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ယႃႇပေလိုမ်းတူၺ်းၼိူဝ်ၵၢင်ႁၢဝ်ဢိတ်းၶႃႈၼႃႇ။ ယႃႇပေတူၺ်းတၢင်းတႂ်ႈမဵဝ်းလဵဝ်ၶႃႈၼႃႇ။ ပေႃးၵူမ်ႈႁူဝ်သေတူၺ်း ႁဝ်းတူၺ်းဢၼ်မႃးၼိူဝ်ႁူဝ်ႁွင်ႉယၢပ်ႇၶႃႈ။ တီႈတႄႉမၼ်းၼႆႉ ဢၼ်မႃးၼိူဝ်ႁူဝ်ၼႆႉၶႃႈၼႃႇ ဢၼ်မႃးၼိူဝ်ႁူဝ်ၼႆႉဢႃႈ။ ပေႃးဝႃႈမၼ်းမႃးထိုင်ပဝ်ႉ မၼ်းပဵၼ်ဢဝ်ပဝ်ႉမၢႆမၼ်းယူႇလီလီဢႃႈ။ မိူၼ်ၼင်ႇတၢင်းၶိုမ်းၵဝ်ႇၶိုမ်းမႂ်ႇႁဵတ်းၼၼ်ၼႃႇၶႃႈၼႃႇ။ မၢင်ၶိုၼ်ႈမႃးမိူဝ်ႈဝႃးၼႆႉ ၽႂ်လႄႈဝႃႈ ဢၼ်ဝႃႈဢမ်ႇပႃးမၢၵ်ႇမဵၼ်ၼႆႉ မိူဝ်ႈဝႃး ၺႃးပေႃႈမႄႈပီႈၼွင်ႉၵူၼ်းမိူင်းဢႃႈ တၢင်းဢၼ်ၼၢၼ်းဢွၵ်ႇဝၢၼ်ႇၼႃႇ ဢလၢင်းၼၼ်ႉၼႃႇ ၺႃးၵႂႃႇသွင်ၵေႃႉၶႃႈယူႇ။ ပေႃးလိုမ်းတူဝ်လိုမ်းၶိင်းလူင်းၵႂႃႇ မၢၵ်ႇမဝ်းလူင်းၶဝ်ၼၼ်ႉၶႃႈလႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၽၢင်ႉသတိၵၼ်ၶႃႈၼႃႇ။ ၼႃႇ ၸႂ်ႉၺၢၼ်ႇၼႆႉ လွၵ်းလၢႆးပရိယႄႇၺၢၼ်ႇ ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈၼႃႇ ၶဝ်မၢင်ယူႇမိူဝ်ႈလဵဝ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် သင်ၸိူဝ်ႉဝႃႈ သဵင်ၵွင်ႈတႅၵ်ႇမႃးၼႆ ဢွၼ်ၵၼ်ပၢႆႈၶႃႈလႃႈ ယႃႇပေယူႇၶႃႈၼႃႇ။ ယႃႇပေယူႇၶႃႈ။ ပိူၼ်ႈလၢႆမူႇလၢႆၸုမ်းလွင်ႈလႃႈ မႃးလေႃႇႁဝ်းယူႇၸုမ်းလဵဝ်ၼႆႉ မၼ်းတေၶၢမ်ႇတၢမ်ႇမၼ်းၶႃႈၼႄႇ။ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ တေဢဝ်ႁူမ်ႇလူမ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ယႃႇပေဢွၵ်ႇၼႆ ဢၢႆႈသိူဝ်ထႅၼ်ႈၶဝ် ဢၢႆႈပၢင်ၽႃႉၼၼ်ႉ လူဝ်ႇၵႂႃႇၸႂ်ယႂ်ႇၶဝ်။ တူဝ်ၼႂ်းၵူၼ်းၶဝ်ၵူၺ်း တူဝ်ၶဝ်ၵူၺ်း ၶဝ်ႁႂ်ႈမီးဢေႃးၸႃႇ ႁႂ်ႈမီးဢမ်ႇၼၢတ်ႈၼၼ်ႉၼႃႇ တွၼ်ႈတႃႇၶဝ်တေမႃးၵႅတ်ႇၶႄႁႄႉၵင်ႈ ဢဝ်ႁူမ်ႇလူမ်ႈပၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ၶႅၼ်းထႃႈတီႈဝႃႈ မီးယဝ်ႉဝႃႈ မၼ်းတေဢဝ်တီႈလႂ်မႃးလႃႇ။ မိူဝ်ႈယူႇတၢင်းပွတ်းႁွင်ႇ ၵုမ်ႇပၼ်ဢၢႆႈလွႆ CNLA ၸိူဝ်းၼႆႉ XN လႃႇလဵၼ်ႇၵူၺ်း လိူၵ်ႈတႃသႂ်ႇၵမ်းၵူၺ်းၼၼ်ႉၼႃႇ ၵုမ်ႇၶိုၼ်ႈၼိူဝ်လုၵ်ႉလူင်းၵႂႃႇၼၼ်ႉၼႃႇ မၼ်းတေႁိုဝ်ၵႂႃႇၸႂ်ယႂ်ႇၵၼ်။ ဢၼ်ႁဝ်းၶႃႈလူဝ်ႇလႆႈၸႂ်ယႂ်ႇၼႆႉ ၸႂ်ယႂ်ႇတူဝ်ႁဝ်း ၸႂ်ယႂ်ႇတူဝ်ႁဝ်းယူႇမိူဝ်ႈလဵဝ်ၼႆႉ ၵူႈဢႃႈၵူႈၵူႈဢႃႈၼႃႇ ႁဝ်းယႃႇပေၸႂ်ယႂ်ႇတူဝ်ပိူၼ်ႈၼႃႇ တႃႇတေၶိုၼ်းမႃးၵုမ်းထိင်းၶိုၼ်း ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ၸဵမ်လွင်ႈဢမ်ႇယူႇလီ ယူႇဢမ်ႇလီၵိၼ်ဝၢၼ် ၸဵမ်လွင်ႈႁႃၵိၼ်လဵင်ႉတွင်ႉၵၢၼ် တႃႇတေယူႇသၢင်ႈၵိၼ်သဝ်းၵႂႃႇ ၶၢဝ်းတၢင်းမိူဝ်းၼႃႈၼႆႉ ႁဝ်းၶႃႈၼႆႉလူဝ်ႇလႆႈမႃး ၼၼ်ႉၼႃႇ လူဝ်ႇလႆႈမႃးၶိုၼ်းၸႂ်ယႂ်ႇၶိုၼ်းတူဝ်ႁဝ်း ယၢမ်းမိူဝ်ႈမၼ်းဢၼ်ပဵၼ်ပၢင်တိုၵ်းယူႇၼႆႉ ယၢမ်းလဵဝ်ၼႆႉၶႃႈၼႃႇ။ မိူၼ်မိူဝ်ႈလဵဝ်ၼႆႉ ႁဝ်းဝႃႈ ၵႃႈမၼ်းလႆႈႁူးသူၼ်ၼႆႉ ၶဝ်ဢမ်ႇယွမ်းၶႃႈ။ ပေႃးဝႃႈ မၢၵ်ႇၶဝ်ၸိူဝ်းၼႆႉ မႃးထိုင်ပုပ်ႉ ပေႃးၸိူင်ႉၼႆ ၶဝ်ဝႆႉၶၢဝ်းတၢင်း 3 ဝၼ်းၶႃႈဝႃႈ။ ၶဝ်မၢင်ၵႃႈဝႃႈ ၵႃႈပဵၼ်ၼေႃႈ ၶဝ်တိုၼ်းသူၼ်သင်ၼႆႉ။ မိူဝ်ႈလဵဝ်ၼႆႉ ႁႅင်းသိုၵ်းဢၼ်ၽိူမ်ႉၶိုၼ်ႈ ၼႂ်းတၢင်းမိူင်းငေႃႉၼႆႉၵေႃႈ ၶဝ်ၽိူမ်ႉၶိုၼ်ႈထႅင်ႈ။ ဢၢႆႈတုပ်ႉၼႆႉ သမ်ႉၶိုၼ်ႈတၢင်းမိူင်းငေႃႉ ၵမ်ႈၼမ်ၼႆႉ မိူဝ်ႈလဵဝ်ၼႆႉၼႃႇ။ ၶိုၼ်ႈတၢင်းမိူင်းငေႃႉၼႆႉ မၼ်းတေၶိုၼ်ႈမႃးသၢႆမႃးမူႇၼမ်ႉတူၺ်ၼႆႉ မႃးမၢင်ၼၼ်ႉ ၶိုၼ်းမႂ်ႇၼၼ်ႉၼႃႇ။ ပေႃးမၢင်ၶိုၼ်းမႂ်ႇၵေႃႈ ၶိုၼ်းမႃးၶိုၼ်းၵဝ်ႇသေ တႃႇၶိုၼ်းလူင်းမႃးတၢင်းႁိူၼ်းဝူဝ်းၶဝ် လူင်းမႃးတၢင်းၵဵင်းၵၢႆႇၶဝ် ၸိူင်ႉၼႆၼႃႇ။ ၽႅၼ်ၵၢၼ်ၶဝ်မီးတၢင်းၼႆႉဢႃႈ မိူဝ်ႈလဵဝ်ၼႆႉ။ ဢၼ်ပဵၼ်ၽၢႆႇ ဢၢႆႈၼၼ်ႉၶဝ် TNLA ၶဝ် မိူၼ် SSPP ၶဝ် မၢင်ဢဝ်တၢင်းလွႆယဵၼ်ၼေႃႈ။ မိူဝ်ႈလဵဝ်ၼႆႉ တႃႇတေၶိုၼ်းလိုပ်ႈမႃးတၢင်းၼႆႉ ၼင်ႇႁိုဝ် ပေႃးဝႃႈသဵၼ်ႈတၢင်းၼႆႉ မၼ်းမႃးပွင်ႇၵၼ်ၼႃႇ မၼ်းၸႂ်ႈဝႃႈ လၢတ်ႈဝႃႈ သဵၼ်ႈတၢင်းၽူႈၶဵၼ်ၼႃႇ သဵၼ်ႈတၢင်းၼႆႉ ၶဝ်မႃးယဝ်ႉၼႃႇ ၶဝ်ပေႃးပတ်ႉမႃးတီႈမူႇဝႃးယဝ်ႉ။ ပေႃးမႃးတူၺ်းငဝ်းလၢႆး ဢၼ်ၶဝ်ထႅမ်ႁႅင်းသိုၵ်း ငဝ်းလၢႆးမၼ်းၵေႃႈ ပဵၼ်ယူႇတၢင်းၼႆႉၵူၺ်း။ ၵူၺ်းၵႃႈ တႃႇတေယူႇသၢင်ႈၵိၼ်သဝ်း တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼႂ်းပိုၼ်ႉတီႈၼႆႉၵေႃႈ ၶဝ်လႆႈဝႆႉသတိၵၼ် ယႂ်ႇယႂ်ႇၼမ်ၼမ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ ႁဝ်းလႆႈ ၵမ်း တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈၼႆႉၵေႃႈ ပီႈၼွင်ႉႁဝ်းၶဝ် ဢၼ်ယူႇၼႂ်းဝၢၼ်ႈၼႂ်းသူၼ် ၼႂ်းဝၢၼ်ႈၼႂ်းၼႃး ၸႃႉၵႂႃႇၸိူဝ်းၼၼ်ႉၼႆႉၵေႃႈ လႆႈဝႆႉသတိ ႁင်းၽႂ်ႁင်းမၼ်းၶႃႈၼႃႇ။ ဢၼ်တီႈလီငိုၵ်ႉႁဝ်းၶႃႈၵေႃႈ လီငိုၵ်ႉဝႆႉၵွၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇၸႂ်ႈၸုမ်းလဵဝ်လႃႈ မၼ်းပဵၼ်လၢႆမူႇလၢႆၸုမ်းလႃႈၼႃႇ။ မၼ်းၶႂ်ႈႁႂ်ႈဢဝ်ၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉ ယႃႇႁႂ်ႈမီးၶဝ်ၸုမ်းလဵဝ် ၶဝ်တေယိပ်းၵမ် ၶဝ်တေၵုမ်းၵမ် ႁႂ်ႈလႆႈယူႇၽၢႆႇတႂ်ႈဢမ်းၼၢတ်ႈၶွင်ၶဝ် ၶေႃႈၸီႉသင်ႇၶွင်ၶဝ်တင်းမူတ်းယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပိူင်လူင်ၼႆႉ မႃး UWSA မႃးဢၢႆႈဝႃႉၸိူင်ႉၼႆယဝ်ႉဝႃႈၼႃႇ။ မၼ်းပဵၼ်ၸိူင်ႉၼႆလႄႈ ထႅမ်ႁႅင်းသိုၵ်းမႃးတင်းလွႆႁူၼ်း မိူဝ်ႈၼႆႉၵေႃႈ မႃးဢၢႆႈဝႃႉၸိူင်ႉၼႆယဝ်ႉၶႃႈ။ မၼ်းမီးၽႂ်ၶႃႈ။ ယႃႇပေဝႃႈလႃႈ ဢမ်ႇပႃးဝႃႉၼႃႇ ယႃႇပေဝႃႈလႃႈ ဢမ်ႇပႃးၵူဝ်းၵၢင်ႉၶႃႈၼႃႇ။ ပေႃးပတ်ႉၵၼ်ၼႆလႄႈ ႁဝ်းဝႃႈ မိူၼ်ၼင်ႇ TNLA လႄႈ SSPP လႄႈ မိူၼ်ၼင်ႇႁဝ်းဝႃႈ ဢၢႆႈတုပ်ႉၶဝ်ၼႆႉ သၢမ်တုမ်ႉၼႆႉ လူဝ်ႇလႆႈတုမ်ႉလဵဝ် မၼ်းၶၢမ်ႈလႆႈ မၼ်းၵေႃႈမူတ်းၼၼ်ႉၵူၺ်း။ ဢၼ်ၼႆႉ မၼ်းမႃးပႆ သီႇမူႇႁႃႈတုမ်ႉဢႃႉ မႃးလုမ်းယူႇတုမ်ႉလဵဝ်။ ဢၼ်ၼႆႉဢႃႉ မၼ်းၶၢမ်ႈတႃႇမၼ်းလႆႈၼႃႇ။ ယူႇသမ်ႉဝႃႈ ပီႈၼွင်ႉႁဝ်းၶဝ် သမ်ႉဝႃႈ ႁႂ်ႈႁၼ် ႁႂ်ႈမီးသၢၵ်ႈသေႇ မီးလၵ်းထၢၼ်မၼ်းၼႃႇ မိူဝ်းတူၺ်းဢဝ်လႄႈ ပေႃးသူၵျႃႉ မိူဝ်းတူၺ်းဢဝ်ၼႂ်းပိုၼ်ႉတီႈၼၼ်ႉၶႃႈၼႆႉ။ မၢၵ်ႇၼႆႉ လုၵ်ႉၽႂ်လႂ်မႃးလႃႇ မၢၵ်ႇမဵၼ်ၸိူဝ်းၼႆႉၼႆႉ သမ်ႉထႅင်ႈတင်းမၢၵ်ႇဢၼ်ၼၼ်ႉၼႆႉ မၼ်း ႁဝ်းဝႃႈ တွၼ်ႈတႃႇဝၼ်းၼၼ်ႉၵေႃႈ ၵဝ်ၶႃႈၵေႃႈ ၽၢင်ႉသတိဝႆႉဢႃႈ။ ဢၼ်ၽၢႆႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉ ပေႃးယိုဝ်းၵၼ် ၼိူဝ်လိၼ်တေႃႇၼိူဝ်လိၼ်ၼႆတႄႉၵေႃႈ မၼ်းပဵၼ်ၸိူင်ႉႁိုဝ်လႃႇ။ ႁဝ်းဝႃႈ မိူၼ်ၼင်ႇပပ်ႉၵဝ်ႇပိူင်ၵဝ်ႇတႄႉၵေႃႈ မၼ်းၵေႃႈတေၵမ်ႉၶဝ်လႆႈယူႇၼႃႇ။ ဢဵၼ်ႁႅင်းႁဝ်းၶႃႈၵေႃႈ ၵမ်ႉၶဝ်လႆႈယူႇၵူၺ်း။ ၵူၺ်းၵႃႈ ဢၼ်ႁဝ်းၶႃႈတေမႃးၵမ်ႉၼႆၼႆႉ မၢၵ်ႇၼႆႉဢႃႈ ၶဝ်ပိၼ်ႇယဝ်ႉလႃႈ။ ပေႃးၶဝ်ပိၼ်ႇၽႅၼ်ၵၢၼ်ယဝ်ႉလႃႈ မၢၵ်ႇၼႆႉၶႃႈၼႃႇ။ ပေႃးမၢၵ်ႇၼႆႉ မၼ်းပတ်ႉ ပေႃးၶဝ်ႈလိၼ်ၵေႃႈ မၼ်းပေႃးၶႂ်ႈမီးပဵၼ်ဝႃႈ မၼ်းၸင်ႇၵွႆႈတႅၵ်ႇဢႃႈ။ ဝူၼ်ႉလႆႈၶႃႈလူး လုၵ်ႉၶုၼ်လုၵ်ႉၶႅၼ်ႇၼႆႉ မၼ်းၶၢမ်ႈလႆႈၶႃႈလူး။ ၶဝ်ပိၼ်ႇၽႅၼ်ၵၢၼ်ၼႆႉ သမ်ႉမႃးၸႂ်ႉၶွမ်း ၸႂ်ႉၶွမ်ႇပိဝ်ႇတႃႇသေ တၢင်းၼိူဝ်သမ်ႉၸႂ်ႉထိုင်ၶိူင်ႈမိၼ်ဢၼ်ၼၼ်ႉ။ ဢၼ်ၼႆႉၼႆႉ ဢၼ်လႆႈသတိၼႃႇ။ မၼ်းၸႂ်ႈဝႃႈ ၸႂ်ႉၶွမ်းၶွမ်ႇပိဝ်ႇတႃႇသေ ယိုဝ်းၵႂႃႇၼႆ တူၺ်းၶဝ်ၼႂ်းထိူၼ်ႇၼႂ်းၶိူဝ်းသေလႄႈ မၼ်းပေႃးပဵၼ်မႃးမႅၼ်ႈ မၼ်းပဵၼ်မႃးယမ် မၼ်းပဵၼ်တႄႉၼၼ်ႉ မၼ်းၸႂ်ႈၶႃႈလူး။ ၼႆႉ ၵေႃႉသိုၵ်းၵေႃႉႁၢၼ်ၶဝ် လိုမ်းတူၺ်းၼိူဝ်ၵၢင်ႁၢဝ်ၼၼ်ႉၶႃႈလႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၶႃႈၼႃႇ သင်ၸိူဝ်ႉဝႃႈ ၸိုဝ်ႈၵေႃႈဢဝ် မဝ်ၵေႃႈပႅတ်ႈ ၸိုင်ဝႃႈၼၼ်ႉၶႃႈၼေႃႈ။ လၢႆးၵၢၼ်ၽိူမ်ႉထႅမ်ႁႅင်းသိုၵ်း လၢႆးၵၢၼ်တွၼ်ႈတႃႇတေ ၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈ တေပဵၼ်ၵႂႃႇၸိူင်ႉႁိုဝ် လွင်ႈလူၺ်ႈၵၢၼ်ဢၼ်ၶဝ်မႃးယႃႉၵဝ်းတဝ်ၵႂႃႇၸိူဝ်းၼၼ်ႉၼႃႇ ဢၼ်ပဵၼ်ယူႇၼႂ်းယၢမ်းလဵဝ်သေ တႃႇတေၶိုၼ်းသိုပ်ႇၵႂႃႇ ၶၢဝ်းတၢင်းမိူဝ်းၼႃႈႁဝ်းၶႃႈ သမ်ႉတေယူႇႁိုဝ်ၵိၼ်ၵႂႃႇ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ၼေႃႈ။ သင်ၸိူဝ်ႉဝႃႈ ဢမ်ႇမီးၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ႁဝ်းၵႅတ်ႇၶႄဝႆႉဢႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ တေပဵၼ်ၸိူင်ႉႁိုဝ်ၵႂႃႇ ဢၼ်ၼၼ်ႉၵေႃႈ ႁဝ်းၶႃႈတေၵပ်းသိုပ်ႇၵႂႃႇတင်းပီႈႁဝ်းၶႃႈသေ တွင်ႈထၢမ်ပီႈႁဝ်းၵႂႃႇသေ ၼၼ်ႉၵေႃႈ ပီႈၼွင်ႉႁဝ်းၶဝ် ပႂ်ႉထွမ်ႇပႂ်ႉငိၼ်းဢဝ်ၵၼ် ၵူႈၵေႃႉၵူႈၵူၼ်းၶႃႈၼႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပီႈ မႂ်ႇသုင်ၶႃႈ။ ဢေႃႈ ၶႃႈ။ တွၼ်ႈပီႈႁဝ်းၵေႃႈ ၶေႃႈမုၼ်းမၼ်းၵေႃႈ ႁဝ်းၶႃႈပီႈၼွင်ႉ တွင်ႈလူဝ်ႇလႆႈထၢမ်ၵၼ်ၼႃႇ။ ဢၼ်ၼၼ်ႉၵေႃႈ ပီႈႁဝ်းတူၺ်းသေ ထတ်းၵႂႃႇ ပၼ်တၢင်းႁူႉယႂ်ႇ တၢင်းႁၼ်ၼမ် တၢင်းႁၼ်ၵႂၢင်ႈ မိူၼ်တင်းဝႃႈ ပိုတ်ႇႁူပိုတ်ႇတႃပၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶဝ်ၵေႃႈဝႃႈ ႁဵတ်းၸိူင်ႉၼၼ်ၼၼ်ႉၶႃႈလႃႇၼႃႇ။ ဢေႃႈၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တီႈပၼ်ႁႅင်းၸဝ်ႈထမ်ႇမ လၢဝ်လႄႈသင် ပၼ်ႁႅင်းလႄႈသင် ၸိူဝ်းၼၼ်ႉၼႆႉ မႂ်ႇသုင်ၵေႃႉၶႃႈၼေႃႈ။ တၢင်းၶႃႈယႃႇၶဝ်ၸဝ်ႈ တင်းသဵင်ႈတင်းလူင်တင်းလၢႆ ၵူၼ်းဝၢၼ်ႈၵူၼ်းမိူင်းၶဝ် ၵူႈတီႈၵူႈတၢင်း ယၢမ်းလဵဝ်ၼႆႉ ႁဝ်းၶႃႈလူဝ်ႇလႆႈမီးသမႃႇထိလီလီသေ ပၵ်းတႃတူၺ်းသွပ်း လွင်ႈၵၢၼ်ႁဵတ်းၵၢၼ်သၢင်ႈ တႆးတေႃႇတႆး တႆးတေႃႇလၢဝ်း ၼႂ်းၵူႈတီႈတီႈ ၼႂ်းပိုၼ်ႉတီႈၶွင်မိူင်းတႆးႁဝ်းၶႃႈ ပတ်းပိုၼ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ လႆႈႁၼ်ထိုင် လွင်ႈဢၼ်သိုၵ်း ဢူၺ်းလီ ပွတ်းႁွင်ႇ လၢႆလၢႆၸုမ်း မႃးႁူမ်ႈၵၼ်သေၼႆႉ မုင်ႈႁၼ်ထိုင်ဝႃႈ RCSS ၼႆႉ ပဵၼ်ၽူႈၶဵၼ်လူင်ၶဝ် ၸၼ်ႉထီႉၼိုင်ႈ ၶဝ်ဢမ်ႇဝႆႉမၢၼ်ႈပဵၼ်ၽူႈၶဵၼ်ယဝ်ႉၼေႃႈ။ ၶဝ်ဝႆႉပဵၼ် RCSS ၼႆႉ ပဵၼ်ၸၼ်ႉၽူႈၶဵၼ်လူင်ၶဝ် ပဵၼ်ထီႉၼိုင်ႈယဝ်ႉ။ မီးပတိပၵ်ႉၶၵၼ် ယၢင်ႇတဵမ်ထူၼ်ႈယဝ်ႉၼႆ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉၼႆ RCSS ႁဝ်းလူး ႁဝ်းသမ်ႉမုင်ႈႁၼ်ထိုင်ၸိူင်ႉႁိုဝ်ယူႇလႃႇၼႆ ႁဝ်းသမ်ႉလႆႈဝႃႈ ႁဝ်းလူဝ်ႇပၵ်းၶႄတူဝ်ႁဝ်း ႁဝ်းတၢင်းၽိတ်းၼႆႉ ယႃႇပေႁႂ်ႈၵွင်ႈတီႈႁဝ်းၼႆ မၼ်းဢမ်ႇလႆႈၸိူင်ႉၼၼ်ဢေႃႈၶႃႈၼေႃႈ။ လွင်ႈၸိူဝ်းၼႆႉ ၼႂ်းပိူင်ယူႇပိူင်ၵိၼ် ၸွမ်းတပ်ႉသိုၵ်းၼေႃႈ ၵၢၼ်ဢၼ်မႆႈၸႂ်ၵေႃႈ လႆႈမႆႈၸႂ်ယူႇၼေႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းၶႃႈမႃးတူၺ်းလွင်ႈၵၢၼ်ၶွမ်ႇပိဝ်ႇတႃႇသေ လႄႈတင်း ၵူၼ်းဢၼ်တီႈၶဝ်ပွႆႇဝိၼ်ၼိူဝ်ၵၢင်ႁၢဝ်သေ ၵႂႃႇငႅပ်ႈဢဝ်လွင်ႈ ပိူၼ်ႈဝႃႈ ၵႂႃႇငႅပ်ႈသၼ်ယၢၼ်း ဢၼ်တီႈၶဝ်ယူႇၼၼ်ႉၼႃႇၼေႃႈ။ ၶဝ်ႁၼ် ပေႃးၶဝ်ႁၼ်ၵေႃႈ ၶဝ်ပွႆႇၵႂႃႇၵေႃႈ မၼ်းတိုၼ်းၽိတ်းဢဝ်လေႃႇၼၼ်ႉ။ ၵူၺ်းၵႃႈ ဢၼ်ၼႆႉမၼ်းၵေႃႈမီးၵၼ်ယူႇ လွင်ႈၸိူဝ်းၼႆႉၼႆႉ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉ မၼ်းတေပဵၼ် ၸၼ်ႉလူင်ပွင်ၸိုင်ႈယဝ်ႉၼႃႇ ၸၼ်ႉဢသူဝ်းယႃႇယဝ်ႉ။ တၢင်းလင်မၼ်းၼႆႉ မၼ်းဢမ်ႇၸႂ်ႈဝႃႈ မီးၸၢဝ်းၶိူဝ်းႁဝ်းမဵဝ်းလဵဝ်ၵူၺ်းၼႆ မီးတင်းလၢႆလႅပ်ႈ တေပဵၼ်လူင်ပွင်ၸိုင်ႈဝႆႉယူႇ ဢၼ်တီႈပၼ်ႁႅင်းၼႆႉ လူင်ပွင်ၸိုင်ႈဢၼ်လႂ်တႄႉ ႁဝ်းတေပႆႇလၢမ်းလႆႈ။ ၵူၺ်းၵႃႈ သူၸဝ်ႈၵူၼ်းမိူင်းၵေႃႈ ယႃႇပေထတ်းလႆႈယူႇၼႆၶႃႈၼေႃႈ။ လွင်ႈၸိူဝ်းၼႆႉၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ တပ်ႉသိုၵ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈတေလၢတ်ႈၵႂႃႇၼႆ သမ်ႉတေဝႃႈ ၶီႈသွၼ်ၵူၼ်း ပေႃးႁဝ်းၶႃႈတေပႂ်ႉဢဝ်တၢင်းၽိတ်းပိူၼ်ႈၵူၺ်းၼႆ ဢၼ်ႁဝ်းၶႃႈတေတၢႆဢႃႈ ႁဝ်းၶႃႈတေတၢႆၼႆႉ ႁႅင်းႁဝ်းၶႃႈတေဢူၼ်ႈလူင်းတီႈၵူၼ်းႁဝ်းၶႃႈသုမ်းမိူဝ်းၼေႃႈ ႁၵ်ႉၼႂ်းသိုၵ်းႁၢၼ်ႁဝ်းယူႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၶႂ်ႈႁႂ်ႈယူႇပႂ်ႉထႃႈယဝ်ႉၼႆ ယႃႇပေႁဵတ်းငူးလိူမ်ထႃႈၶွၼ်ႉယဝ်ႉ။ ပေႃးပႂ်ႉၵႂၢမ်းသင်ႇၼႆ ဢၼ်ၵႂၢမ်းသင်ႇၼႆႉ ၽိူဝ်ႇၵႂၢမ်းသင်ႇထိုင်ႁဝ်းၼႆ ႁဝ်းပေႃးတၢႆၵႂႃႇၵႃႈႁိုဝ်ယဝ်ႉ ႁဝ်းလူဝ်ႇလႆႈဝူၼ်ႉဢၼ်ၼႆႉ ၵွပ်ႈပိူဝ်ႈမၼ်းပႃးမၢၵ်ႇမဝ်းၶႃႈၼေႃႈ။ မၢၵ်ႇမဝ်းၼႆႉ ဢဝ်လၵ်းထၢၼ် ဢဝ်သႃႇတၵႃႉမၼ်းဝႆႉလီလီၶႃႈ။ ဢဝ်သႃႇတၵႃႉမၼ်းဝႆႉလီလီၶႃႈၼေႃႈ။ ပေႃးမၼ်းတိုဝ်ႉတႄႉၸႂ်ႈတႄႉၼႆ ၵူၼ်းမိူင်းဢၼ်တီႈလႆႈၺႃး ၸၢၵ်ႇမၢၵ်ႇမဝ်းၼၼ်ႉ မၢၵ်ႇမဵၼ်ၼၼ်ႉၼႆၵေႃႈ ႁႂ်ႈဢဝ်သႃႇတၵႃႉမၼ်းဝႆႉဝႃႈ ၵူၼ်းၵေႃႉလႂ် မၼ်းလႆႈတိူဝ်ႉၺႃး ယိၼ်းသၢၵ်ႇမၢၵ်ႇမဵၼ်ၼၼ်ႉလႄႈ မၼ်းပဵၼ်ဢီႈသင်ၵႂႃႇၼႆ သူၸဝ်ႈတေလႆႈထၢႆႇဝီႇတီႇဢူဝ်ႇမၼ်းဝႆႉ ဢမ်ႇၼၼ်ၵေႃႈ ထၢႆႇၶႅပ်းႁၢင်ႈမၼ်းဝႆႉ ႁႂ်ႈမၼ်းပဵၼ်သႃႇတၵႃႉမၼ်း။ ပေႃးဢမ်ႇၼၼ် ၶဝ်တေထဵင်ပိူၼ်ႈႁၢႆႉၼႃႇၼေႃႈ။ ယဝ်ႉၵေႃႈ တပ်ႉသိုၵ်းႁဝ်းၺႃးၼႆၵေႃႈ ႁဝ်းၶႃႈလူဝ်ႇဢဝ်လွင်ႈလၵ်းထၢၼ် လွင်ႈတပ်ႉသိုၵ်းၼႆႉတႄႉ လွင်ႈၼမ်ႉၼၵ်းမၼ်းႁိုင်ပဵင်းၵူၼ်းမိူင်းတႄႉ တေဢမ်ႇပဵင်း ၵွပ်ႈပိူဝ်ႈဝႃႈ မၼ်းႁၼ်ၵၼ်ၽိတ်းၼင်ႇၵၼ်လႄႈ ၽႂ်လၢတ်ႈၵေႃႈမၼ်းၸႂ်ႈ ၽႂ်ၵေႃႈဝႃႈၽႂ်ၽိတ်း။ ပေႃးႁဝ်းတေမႃးတူၺ်းလွင်ႈၸိူဝ်းၼႆႉၼႆၵေႃႈ လွင်ႈဢၼ်တီႈၶဝ်ႁဵတ်းယူႇၼႆႉၼႆႉ မၼ်းၽိတ်းပိူင်ၼႃႇ မၼ်းၽိတ်းပိူင်ၼႂ်းၵူတ်းမၢႆၵမ်ႇၽႃႇ။ ဝႃႈလႃႈၵေႃႈ ၶဝ်တေဢမ်ႇဢဝ်ၵမ်ႇၽႃႇပဵၼ်ယႂ်ႇယဝ်ႉႁႃႉ ၶဝ်ဢမ်ႇဢဝ်ၵူၼ်းမိူင်းပဵၼ်ယႂ်ႇယဝ်ႉႁႃႉၼႆ ၵမ်ႇၽႃႇၼႆႉ ႁဝ်းဝႃႈ ၵမ်ႇၽႃႇၼႆႉ တွင်းမၢၼ်ႈၶဝ်ၼႆႉ သိုၵ်းမၢၼ်ႈၶဝ်ႁဵတ်းႁူဝ် တင်းၵႃႈၼႆႉ ၵမ်ႇၽႃႇယင်းဢမ်ႇဢဝ်ၵႂႃႇပႅတ်ႈၶဝ်လႆႈ။ ပေႃးႁဝ်းၼင်ႇၵၼ်ႁဵတ်းၼင်ႇၵၼ် ပေႃးၵႃႈၼႆႉၼႆ ပေႃးဢမ်ႇထွမ်ႇၵႂၢမ်းၵူၼ်းမိူင်းၼႆၵေႃႈ ပွင်ႇဝႃႈ မိူင်းၼၼ်ႉ ဢမ်ႇမီးၶိူဝ်း ဢမ်ႇမီးပေ ဢမ်ႇမီးလွင်ႈႁူမ်ႇလူမ်ႈ ထိင်းသိမ်းပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉၼႃႇ။ ပေႃးပဵၼ်ၼၼ် ၵူၼ်းမိူင်းတေႁဵတ်းၸိူင်ႉႁိုဝ် တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ်။ ႁဝ်းၵေႃႈယၢမ်ႈလၢတ်ႈယူႇဝႃႈ ဢမ်ႇလူဝ်ႇယူႇတီႈၵဝ်ႇတီႈလဵဝ်ယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးယိၼ်းၶၢဝ်ႇ ၶဝ်ၵေႃႈလူဝ်ႇပၢႆႈၼၼ်ႉၵႂႃႇ။ ၵမ်ႈၽွင်ႈ ထၢမ်ဝႃႈ ပိူၼ်ႈလီယူႇလူး ပိူၼ်ႈဢမ်ႇႁဵတ်းဢီႈသင်လူးဢႃႈ။ ယွမ်းႁပ်ႉလႆႈၸိူင်ႉႁိုဝ်ဝႃႈ ပိူၼ်ႈႁဵတ်းဢီႈသင်။ ဢၼ်တီႈတၢႆၵူႈမိူဝ်ႈၵူႈဝၼ်း ဢၼ်ၵူတ်ႇထတ်းၸႅတ်ႈၵၼ်ၵူႈမိူဝ်ႈၵူႈဝၼ်း ႁႅမ်ၵၼ်ၵူႈမိူဝ်ႈၵူႈဝၼ်းၼႆႉ ဝႃႈလႃႈၵေႃႈ ၶဝ်ႁႅမ်ပႅတ်ႈ RCSS ႁႃႉ ဢမ်ႇၼၼ်ၵေႃႈ ၶဝ်ႁႅမ်ပႅတ်ႈၵူၼ်းမိူင်းႁႃႉၼႆ။ ဢၼ်ၼႆႉ ၶဝ်ဢမ်ႇၶဝ်ႈထတ်းလွင်ႈၸိူဝ်းၼႆႉ။ ႁဝ်းၵေႃႈႁူႉၶဝ်ဢႃႈၼႃႈ ႁဝ်းၵေႃႈႁူႉၶဝ်ဝႃႈ ၶဝ်ႁဵတ်းဢီႈသင်ယူႇ ႁဝ်းၵေႃႈတူၺ်းယူႇ လွင်ႈၶဝ်။ ပေႃးလၢတ်ႈဝႃႈ ႁဝ်းၵူၼ်းမိူင်းထႆးၼႆဝႃႈ ၶႃႈတေယွၼ်းလၢတ်ႈဝႆႉဝႃႈ ၵူၼ်းမိူင်းထႆး ပေႃးသူႁုပ်ႈလၢတ်ႈဝႃႈ ပဵၼ်ၵူၼ်းမိူင်းထႆးတင်းသဵင်ႈ ပေႃးၼႆၼႆႉ လူဝ်ႇႁၢမ်းႁူဝ်ၵၼ်ၼႆႉ သူလႄႈတင်းႁဝ်း မၼ်းပဵၼ်ၸိူင်ႉၼႆ။ ဢၼ်တီႈမႃးယူႇၼႂ်းမိူင်းထႆးၼႆႉ ဢမ်ႇၸႂ်ႈဝႃႈ ၸွႆႈသိူဝ်းမႃး ဢမ်ႇၸႂ်ႈ။ ႁဝ်းၵေႃႈတုၵ်ႉၶ ယၢပ်ႇႁႅၼ်းၶၢၼ်ၸႂ် ႁႆႈႁေဝႃးၼႃးႁေ လွၵ်းႁဝ်းဢမ်ႇၸႂ်ႈမီးယူႇမိူင်းထႆးၼႆႉ ဝၢၼ်ႈႁဝ်းမိူင်းႁဝ်း မီးတူင်ႈမီးၼႃးၽႃတၢင်ႉ ႁဝ်းဢမ်ႇမိူဝ်းႁဵတ်းၵိၼ်ၼႆႉ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈတႆးတေႃႇတႆး ဢမ်ႇမႅၼ်ႈၵၼ်၊ ယွၼ်ႉပိူဝ်ႈၶုၼ်တေႃႇၶုၼ် ဢမ်ႇမႅၼ်ႈၵၼ်၊ ႁဝ်းပဵၼ်ၶႃႈယူႇတၢင်းလင်ၶဝ် ဢဝ်ၽႂ်ပၼ်ႁႅင်းၵေႃႈ ၵႃႈလႆႈပၼ် ဢဝ်ပၢၵ်ႇၵွင်ႈမႃးၸီႉဢဝ်ၼႆ မၼ်းၸႂ်ႉဢႃႇၼႃႇပၢၵ်ႇၵွင်ႈသေ မႃးႁဵတ်းႁႂ်ႈႁဝ်းၵူၼ်းမိူင်းတႆးၼႆႉ လႆႈပၢႆႈဢွၵ်ႇဝၢၼ်ႈယၢၼ်မိူင်းမႃးၼႆႉ ႁူဝ် 30-40 ပီမၼ်းမႃးယဝ်ႉ။ တႆးဢၼ်ဢမ်ႇမႅၼ်ႈၵၼ်ၼႆႉ မၼ်းၸႂ်ႈဝႃႈ ဢၼ် 30-40 ပီဝႆႉ မၼ်းပဵၼ် 50-60 ပီမႃး တင်ႈတႄႇၵေႃႇတင်ႈတပ်ႉသိုၵ်းမႃးၼႆႉယဝ်ႉ။ ဢေႃႈၶႃႈ။ လွင်ႈၸိူဝ်းၼႆႉၼႆႉ ႁဝ်းလူဝ်ႇလႆႈပွင်ႇၸႂ်ၼႃႇ။ လွင်ႈပိူင်ယူႇပိူင်ၵိၼ် ၵူၼ်းဝၢၼ်ႈၵူၼ်းမိူင်းႁဝ်း ၼႆၵေႃႈ လူဝ်ႇလႆႈမေႃ လူဝ်ႇလႆႈမေႃပၢႆႈ ဢဝ်တူဝ်လွတ်ႈဝႆႉ ႁင်းၽႂ်ႁင်းမၼ်းၼေႃႈ။ ဢေႃႈၶႃႈ။ လွင်ႈၸိူဝ်းၼႆႉ လူဝ်ႇလႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း။ လွင်ႈၵူၼ်းဝၢၼ်ႈၵူၼ်းမိူင်း တေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ လွင်ႈၵၢၼ်တုၵ်ႉၵၢၼ်ယၢပ်ႇၼႆ ပေႃးႁဝ်းမႃးတူၺ်း မၢင်တီႈၼႆႉ တိုၵ်ႉၵႂႃႇပၼ်ႁႅင်းၶဝ်ယူႇ တင်းၵႂႃႇႁွင်ႉၸၢတ်ႈႁွင်ႉသႅင် သီႁွၼ်းၼႆ ႁွင်ႉၵႂၢမ်းဝၢၵ်ႇၶဝ်ယူႇ။ ၵူၼ်းတင်းလၢႆၸဝ်ႈၶိူဝ်း ဢၼ်တေမႃးတဵၵ်းတဵင်ႁဝ်း ဝၼ်းမိူဝ်ႈၼႆႉ တေထတ်းၵႂႃႇထႅင်ႈလွင်ႈၼိုင်ႈ ၵႃႈၼႂ်းတပ်ႉပွင်းသူႉလူင် ၼႂ်းမိူင်းတႆးပွတ်းႁွင်ႇၼႆႉ ၵွပ်ႈပိူဝ်ႈသင်လႄႈၼႆ ၶဝ်ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၶဝ်ၶႂ်ႈလႆႈၽႅၼ်ႇလိၼ် တီႈဢုပ်ႉပိူင်ႇၽွင်းငမ်း ပွင်ႇဝႃႈ မိူင်းတႆးၼႆႉ မၼ်းမီးၸဝ်ႈၶွင်ယဝ်ႉဢႃႈ မၼ်းဝႃႈၸိူင်ႉၼႆဢႃႈ။ ႁဝ်းလူဝ်ႇၸႅၵ်ႇၵၼ်ၵူၺ်းဢေႃႈၼႆ ၶဝ်ဝႃႈၸိူင်ႉၼႆ။ ပေႃးၶဝ်လႆႈတီႈလွႆႁူၼ်းၼႆ ပေႃးၶဝ်ႁမ်ႉ သိုပ်ႇၶိုၼ်ႈမႃးတၢင်းလွႆတႆးလႅင်းၼႆၵေႃႈ ႁဝ်းၵေႃႈယၢမ်ႈထတ်းမႃးပွင်ႇယဝ်ႉဝႃႈ လွႆတႆးလႅင်းလႄႈတင်းဝႃႉၶဝ်ၼႆႉ ၶဝ်တိုၼ်းမီးပတိပၵ်ႉၶၵၼ်မႃးႁိုင်ယဝ်ႉ။ ထိုင်ဝႃႈ သူပ်းၶဝ်လၢတ်ႈၵၼ်လီလီယူႇၵေႃႈ ၼမ်ႉၸႂ်ၼႆႉ တိုၼ်းဢမ်ႇပူတ်းဝၢင်းၽႅတ်ႈၵၼ်ၼႆ ၶဝ်တိုၼ်းတေမႃးဢဝ်ၶိုၼ်းၼႆ။ ပေႃးၶဝ်ဝႃႈ တေႁႂ်ႈၶူဝ်းလၢႆးထွႆ ၶူဝ်းလၢႆးၵေႃႈ သမ်ႉထွႆပၼ် ထွႆပၼ် ထွႆပၼ် တီႈၶဝ်ဢမ်ႇမီးတၢင်ႇၸိူဝ်ႉတၢင်ႇမဵဝ်းသေ ဝၢင်းၽႅၼ်ႁၢင်ႈႁႅၼ်းပၼ်ၶဝ် ပေႃးၼႆၵေႃႈ ႁဝ်းလူဝ်ႇမႃးယူႇလွႆတႆးလႅင်းသဵင်ႈသဵင်ႈၵူၺ်း။ ပေႃးမႃးယူႇလွႆတႆးလႅင်းသဵင်ႈသဵင်ႈယဝ်ႉ မိူင်းတႆးပွတ်းႁွင်ႇပွတ်းၸၢၼ်း ပွတ်းၸၢၼ်းၼႆႉ ပဵၼ်ၶဝ်မူတ်းယဝ်ႉ။ ႁဝ်းၼႆႉ ပွင်ႇဝႃႈ ၶဝ်ၺွပ်းဢဝ် တီႈပေႃးၵေႃႈလႆႈဢႃႈ။ မၼ်းၶႂ်ႈဝႃႈၼႆဢႃႈ လွင်ႈထၢင်ႇ ၵၢၼ်ထၢင်ႇလဵၵ်ႉတႆးၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈဢမ်ႇၸႂ်ႈဝႃႈပဵၼ်ၸိူဝ်း ဢႃႇသီႇဢႅတ်ႉသ်လႄႈ ႁဝ်းလၢတ်ႈ ၼႂ်းၵၢၼ်တီႈႁဝ်းၶႃႈတူၺ်းၵၼ်ၼႆႉ မၼ်းပွင်ႇဝႃႈ ၶဝ်ၶႂ်ႈဢဝ်တီႈလိၼ်ၸႅၵ်ႇပၼ်ၵၼ်ၼႃႇ ၶဝ်ႁိမ်ၵၼ်ၼႃႇ။ ၵွပ်ႈပိူဝ်ႈ RCSS ၼႆႉ RC ၼႂ်းၵၢၼ်မိူင်းဢႃႈ မၼ်းပဵၼ်ၵွင်ႇသီႇမိူင်းၸိုင်ႈတႆးဢႃႈ မၼ်းပဵၼ်တီႇမူဝ်ႇၶရေႇသီႇၸိူဝ်ႉၸၢတ်ႈဢႃႈ မၼ်းဢမ်ႇၸႂ်ႈဝႃႈ တီႇမူဝ်ႇၶရေႇသီႇၵူၼ်းမိူင်းဝႆႉၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ၶဝ်ႁၼ်ၵၼ်ၼႃႇ ၼႂ်းပေႃႇလသီႇၶဝ်ၼႆႉ မၼ်းပဵၼ်ၸိူင်ႉၼႆ ဢၼ်ၼိုင်ႈယၢဝ်းၵႂၢင်ႈၵႆ ဢၼ်ၼိုင်ႈသမ်ႉပွတ်းဢိတ်းၵႅပ်ႈ မၼ်းပဵၼ်ၸိူင်ႉၼႆလႄႈ ၶဝ်ၸင်ႇၵွႆႈမႅၼ်ႈၵၼ် ႁႂ်ႈတိုၵ်းၵၼ်မႃးၼေႃႈ။ သင်ဝႃႈၶဝ်ႁၢမ်ႈမႃးႁုပ်ႈဢဝ်လွႆတႆးလႅင်းလႆႈ ပေႃးၼႆထႅင်ႈၵေႃႈ တႆးႁဝ်းၶႃႈၼႆႉ မၼ်းလူဝ်ႇလႆႈ တေယဵၼ်းပဵၼ်ၸၢဝ်းၶိူဝ်းဢွၼ်ႇၵႂႃႇႁေ ယဝ်ႉၵေႃႈ သေဢမ်ႇၵႃး သမ်ႉတေ ၸၢင်ႈမိူင်းထႆးၵေႃႈ တေယဵၼ်းပဵၼ်ထႆးၵႂႃႇ ႁႂ်ႈပိူၼ်ႈႁပ်ႉပဵၼ်ၵူၼ်းပိူၼ်ႈၵေႃႈ ၵႃႈလႆႈမူၼ်ႉႁူဝ်မူၼ်ႉၸႂ် ႁႂ်ႈယူႇၸွမ်းပိူၼ်ႈၵႂႃႇယူႇ ၸိူင်ႉၼႆ တေႃႇပေႃးတၢႆဢႃႈ။ ဢၼ်တီႈတေပဵၼ်မႃးၵေႃႈ လုၵ်ႈႁဝ်းလၢၼ်ႁဝ်း တေပဵၼ်ၶိူဝ်းပိူၼ်ႈၵႂႃႇၼႃႇ။ ဢၼ်ယူႇၸမ်မၢၼ်ႈၵေႃႈ ယဵၼ်းပဵၼ်မၢၼ်ႈၵႂႃႇ၊ ယူႇၸမ်ဝႃႉၵေႃႈ ယဵၼ်းပဵၼ်ဝႃႉၵႂႃႇ၊ ယူႇၸမ်ၶႄႇၵေႃႈ ယဵၼ်းပဵၼ်ၶႄႇၵႂႃႇ။ ၼႆၸိူင်ႉၼႆၵေႃႈ မၼ်းၵေႃႈတေႁၢႆလၢႆၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၽႅၼ်ႇလိၼ်ၸိုင်ႈတႆးၼႆႉ မၼ်းမီးပိုၼ်းဝႆႉသေတႃႉၵေႃႈ ၵွပ်ႈပိူဝ်ႈႁဝ်းဢမ်ႇမႅၼ်ႈၵၼ်ၸိူင်ႉၼႆၼၼ်ႉၼႃႇ ၸင်ႇလႆႈဝႃႈ တေၵိုတ်းဝႆႉၸိုဝ်ႈမၼ်းဝႆႉၼႆ။ ဢၼ်ၼႆႉတႄႉ ပဵၼ်လၢႆးထတ်းၶဝ်ၶႃႈ ႁဝ်းၵေႃႈဝႃႈလႆႈၼေႃႈ။ ဢၼ်တီႈၶေႃႈမုၼ်းတီႈၶႃႈလႆႈႁပ်ႉႁူႉႁပ်ႉႁၼ် လႄႈႁပ်ႉယိၼ်းယူႇတင်းမူတ်းၼႆႉၵေႃႈ မၼ်းဢွၵ်ႇမႃးလၢႆးၼႆႉၵေႃႈ ၵူၼ်းမိူင်းၵေႃႈ တူၺ်းထိုင်ၸိူင်ႉၼႆယူႇ ႁၼ်ထိုင်ၸိူင်ႉၼႆယူႇ။ ၵူၺ်းၵႃႈ ႁဝ်းဢမ်ႇႁဵတ်းဢီႈသင်လႆႈဢႃႈ၊ ႁဝ်းဢမ်ႇႁဵတ်းဢီႈသင်လႆႈပၼ်ၶဝ်။ ၶဝ်ၵေႃႈသမ်ႉဢမ်ႇၸွမ်းပၼ် လွင်ႈၵႂၢမ်းတိုၵ်းသူၼ်းပၼ် ပေႃႈမႄႈၵူၼ်းမိူင်း။ ပေႃႈမႄႈၵူၼ်းမိူင်းဝႃႈ လူဝ်ႇလႆႈၽွမ်ႉၵၼ်ၼေႃႈ လူဝ်ႇလႆႈၽွမ်ႉၵၼ်ၼေႃႈ ပိူၼ်ႈဢွၼ်ၵၼ်လုၵ်ႉလၢတ်ႈ တင်းဝၢၼ်ႈတင်းမိူင်း တူဝ်ၼႂ်းမိူင်းတႆးပတ်းပိုၼ်ႉလႄႈ ၵူၼ်းဢွၵ်ႇဝၢၼ်ႈယၢၼ်မိူင်းၵႂႃႇ ၸိူင်ႉၼႆၵေႃႈ ပိူၼ်ႈၵေႃႈတုၵ်းယွၼ်း တဵမ်တဵမ်ထူၼ်ႈထူၼ်ႈ။ ၶဝ်ယင်းဢဝ်ၶဝ်ၵူၼ်းၶဝ် ၵမ်းၼႆႉ ၵူၼ်းသီႇႁႃႈၵေႃႉၼႂ်းမိူင်းထႆး ၸၢႆးၸွမ် ၸၢႆးသႅၼ်ပၢႆးဝႃႈ ဢုတ်ႉတမဝႃႈ ဢဝ်မႃး ယႃႉတႆးဝႃႈ ၵီႈမေးၶဝ်ၵေႃႈ ဢဝ်ၵၼ်လႄႈလၢတ်ႈၼႆႉ ၵူၼ်းသၢမ်သီႇၵေႃႉ မႃးယႃႉၶဝ်တႅၵ်ႇၵၼ်သမ်ႉလႆႈ ၵူၼ်းပဵၼ်ဢၼ်မုၼ်ဢၼ်သႅၼ် မၼ်းၸႂ်ႉၶဝ်ႁူမ်ႈၵၼ်သမ်ႉလႆႈၼႆ ပွင်ႇဝႃႈႁိုဝ်လႃႇ။ ၶဝ်လူဝ်ႇလႆႈဝူၼ်ႉၸိူင်ႉၼႆၼႃႇ။ ၵူၼ်းၸိူင်ႉၼႆၼႆႉ မၼ်းပဵၼ်ၵူၼ်းဢွၵ်းဢီႈသင်ဢႃႈ ၸိူင်ႉၼႆၼႃႇ။ ၵၢၼ်တႅၵ်ႇၵၼ်ၼႆႉ ႁဝ်းဢမ်ႇတူၺ်းပိုၼ်းလင်ႁဝ်းဢေႃႈ။ ၼႂ်းပိတ်ႉၸုပၢၼ်ႇ ႁဝ်းပဵၼ်ဢီႈသင်ယူႇ ပိုၼ်းလင်ႁဝ်း မၼ်းႁဵတ်းဢီႈသင်မႃး တၢင်းၼႃႈတေပဵၼ်ဢီႈသင်ၼႆ ၼႂ်းသၢမ်ၶၢဝ်းၼႆႉ ႁဵတ်းသင်ၶဝ်ဢမ်ႇမေႃဝူၼ်ႉလႃႇ။ ဢၼ်တီႈႁဝ်းႁၼ်ထိုင်ဝႃႈ ၼိုင်ႈ မိူဝ်ႈဢတိတ်ႈဝၼ်းလင် ႁဝ်းဢမ်ႇမႅၼ်ႈၵၼ်မႃးၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉၽူႈဢၼ်ႁူဝ် ၸိူဝ်းမီးၸၼ်ႉလိၵ်ႈပိင်ႇၺႃႇ ဢႃႇၵႃႇၼိူဝ်ၵၼ်သေလႄႈ လႆႈပဵၼ်တႅၵ်ႇၽႄၵၼ်မႃး။ ၵဝ်ႁပ်ႉဢဝ်ပေႃႇလသီႇဝႃႇတၼႆႉ မႂ်းႁပ်ႉဢဝ်ပေႃႇလသီႇဝႃႇတၼႆႉ ၵဝ်ဢမ်ႇၵျိူၵ်ႈမႂ်း မႂ်းဢမ်ႇၵျိူၵ်ႈၵဝ် လႆႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတႅၵ်ႇၽႄၸၼ်ႉထၢၼ်ႈၵၼ်သေလႄႈ လႆႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတႅၵ်ႇၽႄၶိူဝ်းၵူၼ်းၵၼ်သေလႄႈ တႅၵ်ႇငၢၵ်ႈၵၼ်ၵႂႃႇ။ ဢၼ်ၼႆႉပဵၼ်ပိုၼ်းလင်ႁဝ်းဢႃႈ။ ဢၼ်တႃႇတေဝူၼ်ႉမေးသေ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးတေလီၶိုၼ်ႈမႃးၼၼ်ႉ တႆးႁဝ်းၼႆႉ ႁဝ်းတေႁဵတ်းၸိူင်ႉႁိုဝ် ဢမ်ႇမေႃဝူၼ်ႉ။ ဝူၼ်ႉဝႃႈ ဢၼ်တီႈၼႂ်းပေႃႇလသီႇမၼ်းႁဵတ်းလႆႈ တင်းဢၼ်ၵဝ်ႁဵတ်းၼႆႉ မၼ်းမိူၼ်ၵၼ် ၼင်ႇႁိုဝ်ၵဝ်ပေႃးတေၽဵဝ်ႈမၼ်းၼႆ ၵဝ်တေႁဵတ်းၸိူင်ႉႁိုဝ်ၼႆၼႆႉ ဢဝ်ၶဝ်ႈၼႂ်းဢူၵ်း ဢဝ်ၵူၼ်းၸၼ်ႉယႂ်ႇၵမ်ႈၼမ်ၼႃႇ။ လွင်ႈၸိူဝ်းၼႆႉၼႃႇ ယွၼ်ႉပိူဝ်ႈၼၼ်လႄႈ ၼႂ်းပိတ်ႉၸုပၢၼ်ႇ မၼ်းသမ်ႉပဵၼ်ၸိူင်ႉၼႆၼႆႉ မိူဝ်းၼႃႈမႃးၼႆႉ ဢၼ်ထတ်းဢဝ်ၼႆႉ ထတ်းမိူဝ်းၼႃႈ ပေႃးႁဝ်းတေပွႆႇပၼ်ၶဝ်တိုၵ်းႁဝ်း ယိုဝ်းႁဝ်းၽၢႆႇလဵဝ် ႁဝ်းသမ်ႉပႂ်ႉၶၢမ်ႇႁူဝ်ၼၼ်ႉ မၼ်းၸႂ်ႈဝႃႈ တေၸႂ်ႉၵွင်ႈဢွၼ်ႇၵူၺ်းယဝ်ႉၼႆ ဢုတ်ႉတမၵေႃႈ လၢတ်ႈယူႇၼေႃႈ၊ မၼ်းတေၸႂ်ႉၵွင်ႈလူင်ၵူၺ်းယဝ်ႉၼႆ။ ၵွင်ႈလူင်ၼႆၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈယဝ်ႉၼႆ။ ၵူၼ်းႁဝ်းသမ်ႉ တေမီးၸိူင်ႉႁိုဝ်ၼႆ လိူဝ်သေပိူဝ်ႉၶၢမ်ႇတၢႆၵူၺ်းၼႃႇ။ ၼႆႉဢမ်ႇၸႂ်ႈဝႃႈ တေႁႂ်ႈ RCSS ႁဝ်းႁႅင်းဢူၼ်ႈ ၸႂ်ႈ၊ ယႃႇပေဢဝ်ႁႅင်းဢူၼ်ႈ လွင်ႈတီႈႁဝ်းလၢတ်ႈၼႆႉ။ ႁဝ်းတေလၢတ်ႈပၼ်ဝႃႈ ႁႂ်ႈသူမေႃယူႇမေႃၵိၼ် ယၢၵ်ႇၵၼ်ၵႂႃႇယူႇဝႆႉ တီႈၵေႃႉသွင်ၵေႃႉ ၸိူင်ႉၼၼ်ၵူၺ်း။ ပေႃးသူယူႇၸွမ်းၵၼ်ပဵၼ်မူႇၼႆ တၢႆၽုင်ၵူၺ်းဢႃႈ၊ မီးတီႈပွင်ႇသင်ယဝ်ႉ။ ၵွပ်ႈပိူဝ်ႈၶုၼ်ၽၢႆႇၼိူဝ်သူၼၼ်ႉၼႃႇ ဢမ်ႇသၢင်ႈလူင်းလူး ဢမ်ႇပၼ်ႁဵတ်းလူး ဢၼ်တီႈသူၶႂ်ႈႁဵတ်းဢႃႈ။ သူႁၼ်ဢၼ်တီႈမၼ်းၼႃႇ ပိူဝ်ႈတီႈ ၶုၼ်ၽၢႆႇၼိူဝ်ၼႃႇ ဝႃႈၸိူင်ႉၶဝ် ၸိုင်ႈၶဝ်ၸိူင်ႉၼႆ ၶဝ်ဢမ်ႇႁၼ်ၼႃႇ။ ၼႃႈတီႈၵၼ်ၼႆႉ ပဵၼ်ၼၼ်ၼႆႉ ပဵၼ်ၼႆဢိူဝ်ႈၼႆ ၶဝ်ဢမ်ႇႁၼ်ၵူၺ်းၵႃႈ။ သူၸဝ်ႈၵေႃႈ လူဝ်ႇပွင်ႇလႅင်းပၼ်ၶဝ် ႁႂ်ႈၶဝ်လႆႈႁပ်ႉႁူႉဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆဝႆႉယူႇ၊ ၼႂ်းၶၢဝ်ႇငၢဝ်းဢၼ်ၼႆႉ ပဵၼ်ၼႆဝႆႉယူႇၼႆ။ လွင်ႈၽိတ်းၼႆႉ ယႃႇပၼ်ပိူၼ်ႈၽိတ်းၵေႃႉလဵဝ်၊ ႁဝ်းၵေႃႈ လူဝ်ႇႁဵတ်းၽိတ်းၽွင်ႈဢႃႈ တီႈတႄႉမၼ်းၼႃႇ။ ဢမ်ႇၸႂ်ႈဝႃႈ ႁဝ်းၽိတ်းလူး မၼ်းတေသႃႇမႃး မၢၵ်ႇၵွင်ႈလၼ်ႇဢွၵ်ႇတီႈပၢၵ်ႇၵွင်ႈၽႂ် တၢင်းဢဝ်ၵေႃႉၼၼ်ႉၼႃႇ ၽိတ်း။ မၼ်းၸႂ်ႈဢႃႇသီႇဢႅတ်ႉသ်ၽိတ်း။ ပေႃးၶဝ်မၢင်တႄႉႁဝ်း ႁဝ်းၵေႃႈလူဝ်ႇမၢင်တႄႉၶဝ်ၼႆၵေႃႈ မီးဢၼ်ၼႆႉဝႃႈ။ တႆးတေႃႇတႆးၵေႃႈယဝ်ႉ ပီႈၼွင်ႉၵၼ်ၵေႃႈယဝ်ႉ ဢမ်ႇၸၢင်ႈႁိုဝ် ၵႃႈတေလႆႈႁဵတ်းဢႃႈ။ ၵွပ်ႈပိူဝ်ႈၼၼ်ၼႆ ၵေႃႉၼိုင်ႈဝႃႈ ၶႂ်ႈလႆႈၽႅၼ်ႇလိၼ် ၼိုင်ႈပွတ်းၼိုင်ႈတွၼ်ႈၼႆ ဢၢပ်ႈပၼ်ၵၼ်ၼႆ ၶႂ်ႈဢုပ်ႉပိူင်ႇၽွင်းငမ်းၵႂႃႇ မိူၼ်ၼင်ႇမိူင်းလႃးႁိုဝ် မိူင်းဝႃႉႁိုဝ် ဢၼ်ဝႃႈ ဢၼ်တီႈၶဝ်ဝႃႈမိူင်းဝႃႉၼႆႉ ဢၼ်ၼၼ်ႉၵေႃႈ မိူင်းၶၢင်ႁိုဝ် မိူင်းၶျၢင်းႁိုဝ်ၼႆ ၸိူဝ်းၼႆႉ ပဵၼ်တႆးႁဝ်းၸႅၵ်ႇပၼ်ဝႆႉလူး။ မႃးၵမ်းလိုၼ်းၵေႃႈ UWSA ၶဝ်ၵေႃႈ မၢၼ်ႈၶဝ်ၸႅၵ်ႇပၼ် ၶိင်းၵိၼ်ယုၼ်ႉၸႅၵ်ႇပၼ်ငိုၼ်းၼႃႇ။ ၵွပ်ႈပိူဝ်ႈ မၼ်းၶႂ်ႈဢဝ်လွင်ႈငမ်းယဵၼ် ႁႂ်ႈပိူၼ်ႈၵိုတ်းၼၼ်ႉၼႃႇ ယႃႇပေႁႅမ်ၶဝ်ၼၼ်ႉၼႃႇ။ ၶဝ်ၵူဝ်ဝႃႉၼႃႇ လုင်း မိူဝ်ႈၵွၼ်ႇ ၶိၼ်ယုၼ်ႉၶဝ်ၼႆႉ ၵူဝ်ဝႃႉၼႃႇ။ ပေႃးပၼ်ၶဝ်ၵေႃႈ ယဵၼ်ယဝ်ႉၼႃႇ။ ပိူၼ်ႈဝႃႈ ဢဝ်ၽႅၼ်ႇလိၼ်ပၼ်ၶဝ်ယူႇႁေ ဢဝ်ငိုၼ်းဢိုတ်းပၼ်သူပ်းၶဝ်ႁေ ဢဝ်တၢင်ႇမဵဝ်းယဵတ်ႈပၼ်တႃၶဝ် ဢဝ်တၢင်ႇမဵဝ်းယဵတ်ႈပၼ်ႁူၶဝ် ၼႆၵေႃႈယဝ်ႉ ၸူဝ်ႈဝႃႈ။ မၼ်းဢမ်ႇယဝ်ႉလွင်ႈမိူဝ်ႈလဵဝ် ၼိုင်ႈၶဝ်ႁႅင်းယႂ်ႇမႃး ၼိုင်ႈၶဝ်ၶိုၼ်းတီႈတဵၵ်းတဵင်ႁဝ်း ပီႈၼွင်ႉတႆးထႅင်ႈၼၼ်ႉၼႃႇ။ မၼ်းဢမ်ႇယဝ်ႉတီႈႁဝ်းၼႆႉ မၼ်းဢမ်ႇပႆႇယဝ်ႉၶိုၼ်း မၼ်းၵွပ်ႈပိူဝ်ႈဝႃႈ ၶိၼ်ယုၼ်ႉၼႆႉ မၼ်းႁပ်ႉမိုဝ်းဝႃႉၼႆႉ မၼ်းလႆႈဢႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇၵွႆႈပၼ်ၶိုၼ်းၵတ်းယဵၼ်ၵႂႃႇ ၸိူင်ႉၼၼ်ၵူၺ်း။ မၼ်းၵႂႃႇႁူၺ်းဢဝ်တင်းပီႈၼွင်ႉမိူင်းလႃးၵၼ်ၼႆႉ။ လွင်ႈၸိူဝ်းၼႆႉ ႁဝ်းယႃႇပေဢဝ်ၵဝ်ႈၵႆႇဢဝ် ၵွပ်ႈပိူဝ်ႈ ႁဝ်းဢဝ်လၵ်းထၢၼ်ဝႆႉၼေႃႈ။ ပေႃးမႃးတူၺ်း ဢၼ်တီႈၶဝ်တိုၵ်းၵၼ်ဝၼ်းမိူဝ်ႈၼႆႉ မၼ်းပႃးဝႃႉ 100% ယူႇယဝ်ႉၼႃႇ။ ဢေႃႈၶႃႈ။ ဢၼ်ၼႆႉ ႁဝ်းႁၼ်လၵ်းထၢၼ်တဵမ်ထူၼ်ႈယူႇယဝ်ႉ။ ပီႈၼွင်ႉၵူဝ်းၵၢင်ႉၵေႃႈပႃးလူး၊ ပီႈၼွင်ႉ KNLA ၵေႃႈပႃးလူး။ ၶဝ်ၸိူဝ်းၼႆႉ ၶဝ်ၶႂ်ႈလႆႈၼမ်ႉပွတ်းလိၼ်ပွတ်းၼႃႇ ၸိူဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈၶဝ်ႁမ်ႉဢဝ်ႁႅင်းသိုၵ်းသေ မႃးတိုၵ်းၼႂ်း RCSS ၼႆႉၵေႃႈ ပိူဝ်ႈ RCSS ၼႆႉၵေႃႈ မၼ်းၶတ်းမၢၼ်ႈဝႆႉယဝ်ႉၼႃႇ၊ ၶတ်းသိုၵ်းမၢၼ်ႈဝႆႉလူး။ မၼ်းဝႃႈ ႁဝ်းတေယူႇၽၢႆႇၵူၼ်းမိူင်း ၸုၵ်းၽၢႆႇၵူၼ်းမိူင်းၵေႃႉလဵဝ်။ ႁဝ်းတိုၼ်းယူႇၽၢႆႇလႂ် ႁဝ်းတိုၼ်းယူႇၽၢႆႇၵူၼ်းမိူင်းၼႆ။ ၵွပ်ႈပိူဝ်ႈၵႂၢမ်းၶေႃႈၼႆႉ ၵႂႃႇၶဝ်ႈႁူၶဝ်ယဝ်ႉလႄႈ လွင်ႈဢၼ်ၵၢၼ်ႁူၺ်းႁေႃး မႃးႁုပ်ႈသိမ်းဢဝ်ၼႂ်းၵူႈၸၢဝ်းၶိူဝ်းသေ မႃးႁႂ်ႈ RCSS ၼႆႉ ၵွပ်ႈပိူဝ်ႈဢႃႇၼႃႇၶဝ် ဢႃႇၼႃႇငိုၼ်းတွင်းၼေႃႈ။ ဢႃႇၼႃႇငိုၼ်းတွင်း ဢႃႇၼႃႇတီႈလိၼ် မၼ်းထၢင်ႇဝႃႈ မၼ်းပဵၼ်ၸဝ်ႈၶွင်တီႈလိၼ်သေ ဢၼ်ၸႅၵ်ႇပၼ်ၵၼ်လႆႈ ၵူႈၸုမ်းၵူႈမူႇ ၵူႈၶိူဝ်း ဢၼ်ဝႃႈၼႆႉ မၼ်းထၢင်ႇလဵၵ်ႉၶဝ်ဢၼ်ၼႆႉ။ ယွၼ်ႉပိူဝ်ႈၼၼ်လႄႈ ၼႂ်းၵၢၼ်ထတ်းတီႈႁဝ်း ဢၼႃႇၵၢတ်ႈတၢင်းၼႃႈမႃးၼႆႉ ဢၼ်တီႈယင်းၶႂ်ႈပဵၼ်တႆးယူႇၼႆႉၵေႃႈ တေၵိုတ်းဝႆႉၸိုဝ်ႈမၼ်းဝႆႉ။ ထုင်ႉၸိူဝ်ႉၸၢတ်ႈႁဝ်းၵေႃႈ တေဢမ်ႇ ၸွမ်ပိဝ်ႁဝ်းၵေႃႈ တေတိုၼ်းတေဢမ်ႇလႆႈဢဝ်တၢင်ႇဢဝ်ၼေႃႈ။ လိၵ်ႈႁဝ်းၵေႃႈ မၼ်းတေဢမ်ႇပၼ်သွၼ်ပၼ်ႁဵၼ်းယဝ်ႉၼႆ မၼ်းတေယဵပ်ႇႁိုင်လႆႈဢႃႈ တေႃႈလဵဝ်ၼႆႉ။ ၼႆႉဢမ်ႇၸႂ်ႈၼႂ်းဝႃႇတၶွင်ၵေႃႉလႂ်ၵေႃႉၼိုင်ႈ၊ မၼ်းပဵၼ်ဝႃႇတသိုၵ်းမၢၼ်ႈၼေႃႈ။ ထႅင်ႈသိုၵ်းၼႆႉ ႁဝ်းလၢတ်ႈဢႃႈ ဢၼ်သိုၵ်းၼႂ်းၸၢဝ်းၶိူဝ်း ပတ်းပိုၼ်ႉတင်းမူတ်းၼႆႉ ယူႇတႂ်ႈၵုမ်းၵမ်ၶွင်ဝႃႉမၼ်းမူတ်းဢႃႈ။ ဝႃႉၶဝ်ႁုပ်ႈလႆႈသိမ်းလႆႈဢဝ် သဵင်ႈသဵင်ႈယဝ်ႉ။ ပေႃးမၼ်းၼမ်မႃးႁဵတ်း ပေႃးမၼ်းတိုၵ်းလႆႈ RCSS မၼ်းပေႉထႅင်ႈ RCSS ၼႆၵေႃႈ ႁဝ်းၼႆႉ လူဝ်ႇယဵၼ်းဢဝ်ဢႃႈ၊ ဢမ်ႇၸၢင်ႈဢႃႈ ပဵၼ်ဢီႈသင်ဢႃႈ။ ပဵၼ်တႆးၵေႃႈ ဢမ်ႇၶႂ်ႈပဵၼ်ယဝ်ႉၼႆ။ တေၵႂႃႇယဵၼ်းပဵၼ်တၢင်ႇၶိူဝ်းတၢင်ႇၸိူဝ်ႉပႅတ်ႈႁေၼႆ ဢၼ်ၼႆႉၵေႃႈ ပဵၼ်ယူႇ ႁဝ်းၶႃႈလူဝ်ႇလႆႈဢွၼ်ၵၼ်ဝူၼ်ႉသေ ႁဝ်းၶႃႈတေႁဵတ်းၸိူင်ႉႁိုဝ်ၸွႆႈ။ ၵူၺ်းၵႃႈ ဢၼ်ၸွႆႈမၼ်းၵေႃႈမီးယူႇ၊ ဢၼ်ယိပ်းလဝ်ႈမၼ်းၵေႃႈမီးယူႇ၊ ၵၢၼ်ဝၢင်းၽႅၼ်ၶဝ်ၵေႃႈမီးယူႇ။ ၵူၺ်းၵႃႈ ႁဝ်းဢမ်ႇပႂ်ႉတၢင်းၼိူဝ်တၢင်းတႂ်ႈ ႁဵတ်းၼၼ်တိၵ်းတိၵ်းၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၵေႃႈ လူဝ်ႇပႂ်ႉၸဵပ်းပႂ်ႉတၢႆတိၵ်းတိၵ်းၵူၺ်း၊ မၼ်းမီးတီႈပွင်ႇသင်။ ယဝ်ႉၵေႃႈ မၢၵ်ႇၶဝ်ၼႆႉ မၼ်းမိူၼ်လူင်ပွင်ၸိုင်ႈယဝ်ႉလူး၊ မိူၼ်ဢသူဝ်းယႃႉဢၼ်ၼိုင်ႈယဝ်ႉလူး။ မၢၼ်ႈၶဝ်ၵေႃႈ ၶဝ်ႁၢမ်ႈႁဝ်းမႃးတဵမ်မိူဝ်ႈလႂ်ၵေႃႈ ဢဝ်မၢၵ်ႇႁဵတ်းၵၢၼ်ၶဝ်တႃႇသေႇလူးၼၼ်ႉ၊ ၶဝ်မီးလူးၵွင်ႈဢွၼ်ႇ။ ပေႃးႁဝ်းဢမ်ႇပႂ်ႉတတ်းႁႅင်းၶဝ် ပေႃးၼႆ ႁႅင်းၶဝ်ၼၼ်ႉတေမႃး မၼ်းတေမႃးၶီႇၼိူဝ်ႁဝ်းသေယဝ်ႉ ႁဝ်းၼႆႉတေပဵၼ်ၽူႈၶၢမ်ႇၶီႈသူမ်မၼ်း။ ထီႉသွင်မႃးၵေႃႈ ၵူၼ်းဝၢၼ်ႈၵူၼ်းမိူင်းဢိူဝ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းတေလႆႈၶၢမ်ႇၶီႈသူမ်ၼမ်သေၼႆႉ ၵွပ်ႈပိူဝ်ႈမီးတၢင်းသူႈ မေႃပၢႆႈ မေႃတူဝ်လွတ်ႈ ဢၼ်ၼႆႉတေယၢပ်ႇႁႂ်ႈပိူၼ်ႈၼႃႇ။ ဢေႃႈၶႃႈ။ ဢၼ်ၼႆႉၵေႃႈ တေၶႂ်ႈယွၼ်းၽၢၵ်ႇထိုင် တီႈဢၼ်လႆႈထတ်းသၢင်မႃးၼေႃႈ ၽိတ်းၽိတ်း ထုၵ်ႇထုၵ်ႇ ဢၼ်ဝႃႈၼၼ်ႉတႄႉ ၵေႃႈယူႇတီႈပေႃႈမႄႈပီႈၼွင်ႉႁဝ်းၶဝ် ဝူၼ်ႉဢဝ်ၼၼ်ႉၼႃႇၼေႃႈ။ ပေႃးလွင်ႈဢၼ်ၼႂ်းၸုမ်းၵူၼ်းႁွင်ႇၶဝ်တႄႉ ၶဝ်တိုၼ်းႁၼ်လီယူႇယဝ်ႉ။ တီႈႁဝ်းထတ်းႁူၼ်ၼႆႉၵေႃႈ ၶဝ်တိုၼ်းႁၼ်လီလူး ၶဝ်တေလႃႇႁဝ်းတဵမ်တဵမ်မႃးၼႆႉ။ ၵူၺ်းၵႃႈ သိုၵ်းႁၢၼ်ဢၼ်တီႈလႃႇယူႇ ပဵၼ်ၸၼ်ႉၸဝ်ႈႁၢၼ်လူင်းမႃးၽၢႆႇတႂ်ႈၼႆႉ သူတေလႃႇတၢၼ်ႇလႂ်ၵေႃႈယဝ်ႉ သူတိုၵ်ႉပဵၼ်ၶီႈၶႃႈပိူၼ်ႈယူႇၼႆၼႆႉ ယွၼ်းၽၢၵ်ႇထိုင်ဢၼ်ၼႆႉၼႃႇ။ ဢေႃႈၶႃႈ။ သူတေႁဵတ်းမိူင်းတႆးၼႆႉ မိူၼ်ၼင်ႇမီးၸဝ်ႈၶွင်မၼ်းယဝ်ႉ။ သူၵေႃႈပဵၼ်ၸဝ်ႈၶွင်မိူင်းတႆးၵေႃႈ ၵိုတ်းၸိုဝ်ႈမၼ်းၵူၺ်း။ မိူဝ်ႈဢၼ်သူတိုၵ်ႉၵႂႃႇလႆႈပႆၽၢႆ သူတိုၵ်ႉမီးပိင်ႇၺႃႇဢွၵ်းဢေႃ တိုၵ်ႉမေႃႁဵတ်းမေႃသၢင်ႈယူႇၼႆႉ ပိူၼ်ႈၼႆႉဝႃႈ ပႃးသူၵေႃႈပဵၼ်ၸဝ်ႈၶွင်။ ၵူၺ်းၵႃႈ ဢမ်ႇၸႂ်ႈသူၵေႃႉလဵဝ် လၢႆၶိူဝ်းသေ မႃးႁူမ်ႈၵၼ်သေ ပဵၼ်ၸဝ်ႈၶွင်ၽႅၼ်ႇလိၼ်ဝႆႉ။ ၽႅၼ်ႇလိၼ် ၸဝ်ႈၶွင်ၽႅၼ်ႇလိၼ်ၼၼ်ႉဝႃႈၼၼ်ႉ ၼႆႉၼႃႇ တႆးဝၢၼ်ႈႁႆးသူယူႇ ၼႆႉၼႃႇ ၵူဝ်းၵၢင်ႉႁဝ်းယူႇ ၼႆႉၼႃႇ တဢၢင်းႁဝ်းယူႇ ၼႆႉၼႃႇ ဝႃႉႁဝ်းယူႇ ၼႆ ၸူပ်းယဝ်ႉၵႂႃႇၵၼ်ၼႃႇ။ ၶိုၼ်းမိူင်းတႆးပွတ်းၸၢၼ်းၼႆႉ ၶဝ်တေႁိမ်လႆႈဢႃႈ ၶႂၢၵ်ႈၵႂႃႇတိၵ်းတိၵ်းဢႃႈ။ ပိူၼ်ႈဝႃႈ ၽႅၼ်ၽိုတ်ႉၽိုၼ်ႉၼႆၼႃႇ ၽႅၼ်ၶဝ်ၵေႃႈ ၽႅၼ်ဝႆႉယူႇ ၽိုတ်ႉၵေႃႈ ၶဝ်ၽိုတ်ႉယူႇ ၽိုၼ်ႉၵေႃႈ ၶဝ်တေၽိုၼ်ႉၶိုၼ်းဢၼ်ၼႆႉဢႃႈ။ ယိင်ႈၶႅၼ်းၶဝ်လႆႈလွႆႁူၼ်းၼႆႉ ႁဝ်းဝႃႈၶဝ်ဢမ်ႇလႆႈၼႃႇ။ ယိင်ႈၶႅၼ်းၶဝ် ပေႃးဝႃႈၶဝ်မႃးလႆႈလွႆႁူၼ်းၼႆတႄႉၵေႃႈ ဢဵၼ်ႁႅင်းၶဝ် ၶႅၼ်းတေၽိူမ်ႉယႂ်ႇမႃးထႅင်ႈသေၼႆၵၼ်ၼႃႇ မၼ်းတေတိုၵ်းၵၼ်ၵၼ်တင်းမူတ်းယဝ်ႉၶႃႈၼႃႇ။ မၼ်းပဵၼ်ၼင်ႇၼၼ်ၶႃႈၼႃႇ။ ၼႆႉ လွင်ႈတီႈလွႆႁူၼ်းၼႆႉ တီႈႁဝ်းဝႃႈယူႇၼႆႉ ပေႃးၶဝ်သမ်ႉတေပႂ်ႉၼႂ်းလွႆႁူၼ်း မဵဝ်းလဵဝ်ၵူၺ်းၼႆ မၼ်းၵေႃႈဢမ်ႇသင်ႇထုၵ်ႇၼေႃႈ။ မၼ်း ၵူဝ်ၽူႈယႂ်ႇ ၵူၼ်းလူင်ၶဝ်ၵေႃႈလၢတ်ႈယူႇ လွႆႁူၼ်းၼႆႉ မၼ်း တႃႇပွတ်းၼိုင်ႈၼႆႉ မၼ်းတေဢမ်ႇၸႂ်ႈၶွင် SSPP ၶဝ်ၼႃႇ မၼ်းတေပဵၼ်ၶွင် တေမိူဝ်ႈပၢၼ် SURA ပုၼ်ႉ ပၢၼ်ၸဝ်ႈၵွၼ်းၸိူင်းပုၼ်ႉၼႃႇ။ ၶဝ်လႆႈယူႇမႃး ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သၢၵ်ႈၶဝ် မႃးႁူမ်ႈၵၼ်ၼႆႉ ပဵၼ် MTA ယင်းၶဝ်မႃးႁဵၼ်းပဵၼ်ၶွင် MTA ထႅင်ႈၵမ်းၼိုင်ႈ။ ၵမ်းၼႆႉ MTA ၼႆႉၵေႃႈ ပူၼ်ႉပၢမ်းလူင်းၵႂႃႇယဝ်ႉ ၶိုၼ်းမႃးႁဵၼ်းပဵၼ်ၼႂ်းၶွင် SURA ထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈ SURA ၼႆႉ လႆႈၸႂ်ႉထႅင်ႈၶၢဝ်းတၢင်း 2 ပီၵူၺ်း မႃးပဵၼ် လႅၵ်ႈလၢႆႈပဵၼ် RCSS SSA ၼႆႉ မႃးပဵၼ်ၶွင် RCSS ယူႇႁၼ်ႉတေႃႇဝၼ်းမိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈၶဝ်တေမႃးႁိမ်ယူႇၼႆႉ ယွၼ်ႉပိူဝ်ႈသင်ၼႆ ၶဝ်သမ်ႉတေဝႃႈ ၶဝ်မိူဝ်းယႃႉမိူင်းတႆးပွတ်းႁွင်ႇ ဢၼ်တၢင်းလူႉၵွၼ်ႇၼႆႉ ပေႃးထၢၼ်ႈဝႃႈၼၼ်ၼေႃႈ ပေႃးထၢၼ်ႈဝႃႈ ပေႃးႁႂ်ႈတႅၵ်ႇပၼ်ၵၼ်ၸိူင်ႉၼႆ မၼ်းႁၼ်တႅၵ်ႇတႅၵ်ႇႁူဝ်ၵၼ်ၼႆဢႃႈ။ မၼ်းတေၸႅၵ်ႇဝႆႉ တီႈယူႇတီႈၵိၼ်ၵၼ်။ တီႈၶဝ်ၸႅၵ်ႇဝႆႉယူႇၼၼ်ႉ တႃႇႁဵတ်းၶွၼ်ႇငိုၼ်းၼႃႇ ၶဝ်ဢမ်ႇဢဝ်လူး တႃႇမိူင်းတႆး ၶဝ်ၵႅတ်ႇၶႄတူဝ်ၶဝ်ဝႆႉၼႃႇ။ ၵႅတ်ႇၶႄတူဝ်ၶဝ် ၶေႃႈၼိုင်ႈၼႆၵေႃႈ ၼင်ႇႁိုဝ်ပေႃးတေယူႇလွတ်ႈၵႂႃႇ ပဵၼ်ဝၼ်းပဵၼ်လိူၼ်ပဵၼ်ပီၵေႃႈ ၶဝ်တေယွၼ်းဢဝ် ၶဝ်ႈပေႃႈမႄႈၵူၼ်းမိူင်း ၵႂႃႇၵိၼ်ၼမ်ႉမီႇၼမ်ႉမၼ်းတင်းသဵင်ႈ။ သွင်ၼႆၵေႃႈ တႃႇတေၵမ်ႉၵႅမ်ထႅမ်ၸွႆႈ လွင်ႈငိုၼ်းတွင်းၶဝ် ဢၼ်တီႈၶဝ်မၢၵ်ႈမီးလီပဵၼ် တေႁဵတ်းၼႃးၼိူဝ်လင်ၵူၼ်းမိူင်း ဢၼ်တီႈၶဝ်ၶႂ်ႈလႆႈၽႅၼ်ႇ တီႈၶႂ်ႈလႆႈၼမ်ႉပွတ်းလိၼ်တွၼ်ႈၼႃႈတီႈ ဝႃႈၼႆ မၼ်းပဵၼ်ၸိူင်ႉၼႆ။ ၶေႃႈထီႉသၢမ်ၼႆၵေႃႈ လွင်ႈဢၼ်ၶဝ်ႁမ်ႉလူဝ်ႇဢဝ်ပေႃႈမႄႈၵူၼ်းမိူင်း ႁဵတ်းၶႃႈၶဝ်ၼႃႇ ၸႂ်ႉႁဵတ်းဢၼ်ၼၼ်ႉၼႃႇ ၸႂ်ႉႁဵတ်းဢၼ်ၼႆႉ ၵမ်းၶျေႃးၼႆႉ ၶျေႃးဢၼ်ဝႃႈၼႆႉ ၵဝ်ၶႃႈလႆႈၺႃးမႃး တဵမ်မိူဝ်ႈလႂ်ပၢၼ်လႂ်ဢႃႈ ၵဝ်ၶႃႈလႆႈၵႂႃႇၶျေႃးမၢၼ်ႈမႃး ဢၢၼ်ႇႁူဝ်လိူၼ်မၼ်းၶႃႈဢႃႈ။ ၵူၺ်းၵႃႈ ဝၢႆးၼႆႉမႃး သမ်ႉတႆးၼင်ႇၵၼ် သမ်ႉၶိုၼ်းဢဝ်ၶျေႃးၵၼ်ထႅင်ႈၵမ်းၼိုင်ႈ။ ၶျေႃးၼႆႉ မၼ်းၶဝ်ဝႃႈ ပူႇတႃႇၼႆႉ ႁဝ်းမႃးၶျေႃး မၼ်းၶျေႃးၵၼ်ၵႂႃႇၼၼ်ႉၼႃႇ တီႈတႄႉမၼ်း ပိူၼ်ႈဝႃႈ ႁႅင်းၵၢၼ်လၢႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ႁဝ်းၶႃႈၵေႃႈ မုင်ႈႁၼ်ဝႃႈ ဢၼ်တီႈၶဝ်ႁိမ်ၼႃႈတီႈၵၼ်ၼႆႉ ႁိမ်ဢၼ်ၼႆႉဝႆႉ ၶဝ်ဢမ်ႇလူဝ်ႇလေႃႇဝႃႈ တၢင်ႇမိူင်းၵွၼ်းၶေႃ။ လွင်ႈမိူင်းၵွၼ်းၶေႃၼႆႉ ၶဝ်ဝၢင်းႁၢႆႉႁႅင်းၼႃႇၼႆၼၼ်ႉၼႃႇ လူဝ်ႇဢဝ်မိူင်းၾႅတ်ႇတရႄႇ ႁူမ်ႈတုမ်မိူဝ်ႈဢၼ်ဝႃႈၼႆႉ။ ဢၼ်ၼႆႉၵေႃႈ လုၵ်ႉမႃးတီႈၶဝ်ၵူၺ်း မၼ်းပဵၼ် တင်းၸဝ်ႈယွတ်ႈသိုၵ်းၶဝ်ဢွၵ်ႇလူး ၸဝ်ႈယွတ်ႈသိုၵ်းၶဝ်မႃးၵွၼ်းၶေႃလူး။ ၶဝ်ဢမ်ႇႁပ်ႉၼႃႇ ၵေႃႈဢမ်ႇႁပ်ႉ ၵူဝ်ဢမ်ႇလႆႈၵွင်ႉဢၼ်ၼႆႉၼႆႉ ဢဝ်ၾႅတ်ႇတရႄႇၵေႃႈ ဢဝ်ၾႅတ်ႇတရႄႇဢၼ်ၼႆႉၵေႃႈ ဢဝ်ဝႃႈ ႁႂ်ႈပဵၼ်မိူင်းၾႅတ်ႇတရႄႇ ၸႅတ်ႈၸႅင်ႈ မိူင်းလွတ်ႈလႅဝ်းသဝ်းၶေႃ မိူင်းလွတ်ႈလႅဝ်းၵွၼ်းၶေႃၼႆႉ မိူင်းၵွၼ်းၶေႃၼႆႉ မၼ်းပဵၼ်ႁိုဝ်ၼႆႉ ၸၼ်ႉထၢၼ်ႈမၼ်းၼႆႉ ႁဝ်းတႄႉ ႁဝ်းၵေႃႈယၢမ်ႈလၢတ်ႈမႃးယူႇ လွင်ႈၸိူဝ်းၼႆႉ ဢမ်ႇထႃႈလူဝ်ႇလၢတ်ႈၼမ်ယဝ်ႉၼေႃႈ။ ၶႃႈ။ ၵွပ်ႈပိူဝ်ႈမၼ်းပဵၼ်ပၼ်ႁႃၵၼ်မႃး မွၵ်ႈၵႃႈၼႆႉ ႁဝ်းလူဝ်ႇႁဵတ်းၸိူင်ႉႁိုဝ်လႃႇ တႃႇတေႁဝ်းတေၵႄႈ ပေႃးဝႃႈႁဝ်းၵႄႈၵႂႃႇယဝ်ႉၼႆ ပေႃးဝႃႈပၼ်ၵူၼ်းမိူင်းၵႄႈတႄႉ ႁဝ်းဝႃႈလွင်ႈပၢင်တိုၵ်းၼႆႉ မၼ်းလီၼေႃႈ။ ၶဝ်တေႁဵတ်းၸိူင်ႉႁိုဝ် ၶဝ်တေဢဝ်မိူင်းႁၢမ်းမႃး ၶဝ်တေလိုပ်ႈပႅတ်ႈတႆးသဵင်ႈသဵင်ႈႁႃႉ ၶဝ်တေလိုပ်ႈၵႂႃႇယူႇမိူင်းလႂ်ဢႃႈ တႆးၼႆႉ မၼ်းၸၢင်ႈၵႂႃႇယူႇမိူင်းလႂ်ဢႃႈ မၼ်းလိူဝ်ယူႇမိူင်းတႆးဢႃႈ ပဵၼ်ႁိုဝ်ၵေႃႈလူဝ်ႇ ၵူမ်ႈၼႃႈႁႂ်ႈႁၢမ်းၵၼ်တိၵ်းတိၵ်းၼၼ်ႉၵေႃႈ ပေႃးဢမ်ႇႁၼ်လီၵၼ်ၵေႃႈ မီးၼႆၵေႃႈ ၽႂ်တေမႃးၵႄႈၵမ်းၼႆႉ တေဢဝ်ၵမ်ႇၽႃႇမႃးၵႄႈ တွင်းမၢၼ်ႈႁဵတ်းႁင်းႁဝ်း မွၵ်ႈၵႃႈၼႆႉ သိုၵ်းမၢၼ်ႈႁဵတ်းႁင်းႁဝ်း ႁဝ်းတေဢမ်ႇ ၵမ်ႇၽႃႇၶဝ် ယင်းဢမ်ႇၸၢင်ႈမႃးၵႄႈ ယွၼ်ႉပိူဝ်ႈသင်ဢႃႈၼႆ ၵူၼ်းမိူင်းဢမ်ႇမီးၼႃႇ တႃႇတေတၢင်ႇၼႂ်းၵမ်ႇၽႃႇ တႃႇတေပၼ်ႁႅင်းၼႂ်း ICJ ၶဝ်ၵေႃႈဢမ်ႇမီး တႃႇတေပၼ်ႁႅင်းၼႂ်း UN ၶဝ်ၵေႃႈဢမ်ႇမီး တႃႇတေၵမ်ႉထႅမ်ၵေႃႈဢမ်ႇမီးဢႃႈ ဝႃႈႁႃၶိုင်မႃးၵေႃႈ ၵဝ်ၼႆႉမႃးၼႆႉၵေႃႈ ႁဵတ်းၼႆ သိုၵ်းၶဝ်ၼႆႉ ဝၼ်းမိူဝ်ႈၼႆႉၼႆႉ ပေႃးႁဝ်းမႃးတူၺ်းၼႆႉ တႃႇတေလီၵၼ်ၼႆႉ ၶၢဝ်းၼႃႈၼႆႉ မၼ်းတေဢမ်ႇမီးဢႃႈ ယွၼ်ႉပိူဝ်ႈသင်ဢႃႈၼႆ ၶဝ်ဝႆႉၵၼ်ပဵၼ်ၽူႈၶဵၼ်ထီႉၼိုင်ႈယဝ်ႉ။ ဢေႃႈၶႃႈ။ ဢၼ်ၼႆႉ လမ်ႇလွင်ႈၼႆႉပိူၼ်ႈၼႃႇ ၵူၺ်းၵႃႈ ၼႂ်းတပ်ႉသိုၵ်းႁဝ်း လူဝ်ႇမေႃႁဵတ်း လူဝ်ႇမေႃႁၢင်ႈ လူဝ်ႇမေႃပွင် လူဝ်ႇမေႃႁၢင်ႈႁႅၼ်းၼၼ်ႉၼႃႇၼေႃႈ။ ႁဵတ်း လူဝ်ႇမေႃႁၢင်ႈႁႅၼ်း ႁၢင်ႈႁႅၼ်းႁဵတ်းဢဝ်ၼၼ်ႉၼႃႇ ၼင်ႇႁိုဝ်မၼ်းပေႃးတေလႆႈပိူၼ်ႈၼၼ်ႉၼႃႇ ၵူၼ်း 10 ႁိုဝ်လႆႈ 100 ၼႆႉ ႁဝ်းတေႁဵတ်းၸိူင်ႉႁိုဝ် ၵူၼ်း 100 ႁိုဝ် ႁဝ်းသုမ်းပိူၼ်ႈ 10 ၵေႃႉၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ သူၸဝ်ႈမီးဢေႃႈ လွင်ႈၵၢၼ်ၽႅၼ်ၸတ်းထတ်းမီးဢၼ်ၼႆႉ သူၸဝ်ႈမီးဝႆႉယူႇ။ ၵူၺ်းၵႃႈ သူၸဝ်ႈဢမ်ႇပႆႇတူင်ႉလႆႈ ၵွပ်ႈပိူဝ်ႈ ပႂ်ႉတၢင်းၼိူဝ်သင်ႇၼႆႉ ဢၼ်ၼႆႉ ၶႃႈတႄႉ မိူဝ်ႈဢၼ်ႁဝ်းပဵၼ်ယေႃးၵႃႇတၢင်းပဵၼ်ဢမ်ႇယူႇလီၼႆႉ မိူဝ်ႈဢၼ်ႁဝ်းမီးၼိူဝ်ႉ မီးၶႆႈလိူတ်ႇမႆႈ ၼိူဝ်ႉႁဝ်းမႆႈယူႇၼၼ်ႉ လိူတ်ႈႁဝ်းဢမ်ႇလီၸိူဝ်းၼၼ်ႉ မိူဝ်ႈႁဝ်းတေပႂ်ႉဢီႈယႃႈပိတ်ႉၸုပၢၼ်ႇၵေႃႈ ၶီႈၵေႃႈမၼ်းဢမ်ႇတေတၢႆ ၼႂ်းပဵၼ်ႁိုဝ်ၵေႃႈ ႁဝ်းတေၵႂႃႇႁႃ ယႃႈႁၢၵ်ႈမႆႉႁၢၵ်ႈတွၵ်ႇမႃးၵိၼ်ဝႆႉၵွၼ်ႇၼေႃႈ။ ဢေႃႈၶႃႈ။ ႁဝ်းတႄႉ တေဢမ်ႇလႆႈပႂ်ႉထႃႈယဝ်ႉ လွင်ႈတၢင်းပဵၼ်ၼႆႉ မၼ်းၵႂႃႇၵႂၢင်ႈၼႃႇယဝ်ႉၼေႃႈ မိူဝ်ႈလဵဝ်ၼႆႉ။ မၼ်းယႂ်ႇတႄႉတႄႉယဝ်ႉၼႃႇ။ ပေႃးၶဝ်သမ်ႉဝႃႈ ၵူၼ်းမိူင်းထႆးၼႆႉ ၶဝ်ၵႂႃႇမႃး ၶဝ်ၵႂႃႇယဝ်ႉ ၶဝ်လၢတ်ႈမႃးၼႆႉ ၶဝ်ႁဵတ်းတႆးတႅၵ်ႇၵၼ်ၼႆႉ ယႃႇပေလၢတ်ႈသေၵမ်း။ ၽႂ်ၵေႃႈယဝ်ႉ ပေႃးႁူႉယူႇၼႆႉ ယႃႇပေလၢတ်ႈသေၵမ်း။ ပေႃးသူလၢတ်ႈၸိူင်ႉၼႆ မၼ်းၶိုၼ်ႈၶဵၼ်းၵႂၢင်ႈၵႂႃႇတိၵ်းတိၵ်းဢေႃႈ။ မိူင်းတႆးမိူင်းထႆးၼႆႉ တေဢမ်ႇမႅၼ်ႈၵၼ်ဢေႃႈ။ မိူင်းတႆးတင်းသဵင်ႈၼႆႉ ႁဝ်းဢမ်ႇဝႃႈ ဢၼ်တီႈပဵၼ်ၸဝ်ႈသိုၵ်း ဢၼ်တီႈပဵၼ်ၸဝ်ႈသိုၵ်း ဢၼ်ပဵၼ်ၵႅမ်ၶုၼ် ၵႅမ်သိုၵ်းႁၢၼ်ၼၼ်ႉၼႃႇ တီႈဢၼ်လၢတ်ႈမႃးၼႆႉ ဢမ်ႇၸႂ်ႈသိုၵ်း ဝႃႈတႃႉ ၼႂ်းၵၢင်ၸႂ်သမ်ႉပဵၼ်ၸဝ်ႈသိုၵ်းၸိူင်ႉၼၼ်ၵူၺ်း ဢၼ်တီႈၶဝ်လႆႈလႃႇမႃးၸိူင်ႉၼႆၼေႃႈ။ ၵူၼ်းမိူင်းထႆးဢမ်ႇလႆႈယႃႉၽႂ် လၢတ်ႈၸွမ်းဢၼ်မၢၼ်ႇမႅၼ်ႈမၼ်းၵူၺ်း။ မိူၼ်ဝႃႈႁဝ်းတူၺ်းၼႂ်းၶၢဝ်ႇၵူၺ်း ဢၼ်ပွမ်ဢၼ်တူႉဢၼ်တႄႉ ႁဝ်းၵေႃႈႁူႉယူႇ။ ဢွၵ်းဢေႃႁဝ်းၼႆႉ ဢွၵ်းဢေႃႁိုဝ်ႁဝ်းၼႆႉ ဢဝ်လႅတ်းပိူၼ်ႈမႃးလႅၵ်ႈႁဝ်း ႁဝ်းဢမ်ႇလႅၵ်ႈၵွၼ်ႇၼေႃႈ။ ႁဝ်း ပေႃးဝႃႈႁဝ်းပဵၼ်မႃးၵူၼ်းယၢၼ်မိူင်းၵေႃႈ ႁဝ်းၵေႃႈလဵပ်ႈႁဵၼ်းဢဝ်လွင်ႈၸိူဝ်းၼႆႉ ယူႇမိူင်းႁဝ်းၼႆႉ လပ်းႁူလပ်းတႃ ပေႃးၵူၼ်းၶဝ်ႈထမ်ႈ။ ယွၼ်ႉၼၼ်လႄႈ ယွၼ်ႉပိူဝ်ႈၼၼ်လႄႈ ႁဝ်းမႃးတူၵ်းပႃႇၽိူင်းမိူင်းၵႆၸိူင်ႉၼႆၼႆႉ ႁဝ်းလူဝ်ႇလႆႈပၼ်ႁႅင်းၵၼ်ဢိူဝ်ႈၼႆ။ ႁဝ်းတေပၼ်ႁႅင်းၵူၼ်းဝၢၼ်ႈၵူၼ်းမိူင်းဢိူဝ်ႈ။ ပေႃးၶဝ်တေဝႃႈ ဢမ်ႇၶႂ်ႈပၼ်ႁႅင်းၵူၼ်းယၢၼ်မိူင်းပေႃးၼႆ ပေႃႈမႄႈၶဝ်ယူႇဝႆႉမိူင်းတႆး ၶဝ်မႃးႁဵတ်းၵိၼ်ၵၢၼ်မိူင်းထႆးၼႆႉ ဢဝ်ငိုၼ်းသူင်ႇမိူဝ်းသူင်ႇမိူဝ်းၼႆႉ ၶဝ်မႃးၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းၼႆႉ ပဵၼ်ၽႂ်လႃႇ ႁႃၵူၼ်း ၵူၼ်းယၢၼ်မိူင်းဢႃႈ ႁႃမိူဝ်းပၼ်ၶဝ်ယဵတ်ႉသႂ်ႇၶဝ်။ ဢေႃႈၶႃႈ။ ဢၢႆႈမူႇၼႆႉ ႁဝ်းၸင်းႁႂ်ႈပိူၼ်ႈၼႃႇ။ ၶဝ်တေမဝ်လူမ်းဢႃႈ ထႆးၶဝ်ဢႃႈ ၶဝ်တေႁုပ်ႈလၢတ်ႈဢႃႈ။ ပေႃးႁုပ်ႈလၢတ်ႈၵူၼ်းမိူင်းထႆးတင်းသဵင်ႈ ပေႃးၼၼ်လႄႈ ၵူၼ်းမိူင်းထႆးၼႆႉ ၶဝ်ၵေႃႈမီးႁူဝ်ၸႂ် လီယဝ်ႉလီထႅင်ႈ လီယဝ်ႉလီထႅင်ႈ။ ပေႃးႁဵတ်းႁႂ်ႈလီမၼ်းတႅၵ်ႇ မၼ်းၶႂ်ႈတႅၵ်ႇ ၶဝ်တေတႅၵ်ႇဢႃႈ။ မိူၼ်ၼင်ႇၶဝ်တဵၵ်းတဵင်ႁူဝ်ဝၼ်းမိူဝ်ႈၼႆႉၵေႃႈ ပိူၼ်ႈ ၶဝ်တဵၵ်းတဵင်ပိူၼ်ႈၼႃႇ ၶဝ်ႁၼ်ပိူၼ်ႈငိူဝ်ႈ ၶဝ်ထၢင်ႇဝႃႈပိူၼ်ႈငိူဝ်ႈလၢႆလၢႆၵူၺ်း။ ဢၵျွင်းပိူၼ်ႈႁဵတ်းၵႅင်ငိူဝ်ႈၼႆၼႆႉ ၶဝ်ပႆႇပွင်ႇၸႂ်။ ပေႃးဝႃႈမၼ်းငိူဝ်ႈမၼ်းႁၢႆယဝ်ႉၼႆ ပေႃးမၼ်းလၵ်းလႅပ်ႈၶိုၼ်ႈမႃးၼႆ ဢၼ်ၼႆႉၵေႃႈလူဝ်ႇလႆႈဝူၼ်ႉပႃးယူႇၼႃႇ။ ၼႆႉပၼ်ၾၢင်ႉၶဝ်ပွတ်းႁွင်ႇၼေႃႈ။ ဢေႃႈၶႃႈ။ ပေႃးလီမၼ်းတႅၵ်ႇယဝ်ႉ မၼ်းၸၢင်ႈႁဵတ်းဢဝ်ၵူၺ်း မိူင်းတႆးၼႆႉ ၸၢင်ႈလႆႈပဵၼ်ၵမ်ႇၽႃႇ ပွၵ်ႈသၢမ်ပွၵ်ႈသီႇၵႂႃႇၵေႃႈ ၸၢင်ႈပဵၼ်လႆႈ ႁဝ်းၼင်ႇၵၼ်ႁႅမ်ၵၼ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တပ်ႉသိုၵ်းႁဝ်းၶႃႈ လူဝ်ႇမေႃဝၢင်းၽႅၼ် ၽႅၼ်ၸတ်းထတ်းမႄးၼႆ ႁဝ်းၼင်ႇၵၼ်ၵေႃႈယဝ်ႉ ႁဝ်းၶႃႈတေတူၺ်းဝႃႈ ၸၢဝ်းၶိူဝ်းၼမ်သေတႆးႁဝ်းႁႃႉ တႆးႁဝ်းၼမ်သေၸၢဝ်းၶိူဝ်းႁႃႉၼႆ ႁဝ်းလူဝ်ႇလႆႈႁူႉ။ ပေႃးတႆးႁဝ်းၼမ်သေၸၢဝ်းၶိူဝ်းၼႆ တႆးႁဝ်းၼင်ႇၵၼ် လၢတ်ႈၵႂၢမ်းပွင်ႇၵၼ်ၼႆ ႁဝ်းလူဝ်ႇလႆႈဢုပ်ႇၵၼ်ဢႃႈ။ ႁဝ်းဢုပ်ႇၵၼ်လႄႈ ၵူၼ်းမိူင်းၶဝ်ယူႇၼႂ်းၵႄႈၵၢင်ဢႃႈ။ ၼႆႉပဵၼ်ၶေႃႈထီႉၼိုင်ႈ။ ၶေႃႈထီႉသွင်မႃးၼႆႉ သင်ဝႃႈတႆးႁဝ်းၶႃႈ သင်ၼမ်သေၸၢဝ်းၶိူဝ်းႁေတႃႉၵေႃႈယဝ်ႉ ဢႃႇၼႃႇတၢင်းလၢတ်ႈၼႂ်းဢေႃးၸႃႇဝႃႇတႃႉတင်းသဵင်ႈၼႆႉ ဢမ်ႇလႆႈပိူၼ်ႈ ဢမ်ႇပေႉပိူၼ်ႈယဝ်ႉၼႆၵေႃႈ သူၸဝ်ႈပွႆႇၽႃႈလႃႈ။ ပွႆႇၽႃႈလႃႈ တႆးႁဝ်းၼၼ်ႉ လူဝ်ႇ ၶဝ်ဢမ်ႇပေႉဢဝ်ၼႃႇ ၸၢဝ်းၶိူဝ်းမႃးႁဵတ်းဢီႈသင်ႁဝ်း။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းၼွၵ်ႈႁူဝ်ႁဝ်းၼႃႇ မိူဝ်ႈလဵဝ်။ ပေႃးမၼ်းပဵၼ်ၼၼ်မႃးၵေႃႈ သူပေႃးလႃႈ ယႃႇပေႁဵတ်းယဝ်ႉ။ ပေႃးသူတေၼိူဝ်ၸၢဝ်းၶိူဝ်းလႆႈၵေႃႈ သူဢုပ်ႇပိူင်ႇလႆႈၵေႃႈ ဢၼ်တီႈသူဢွၼ်ႁဵတ်းမႃး သူဢွၼ်ႁဵတ်းယဝ်ႉ သူဢမ်ႇမေႃႁႂ်ႈမၼ်းယဝ်ႉၼႆၵေႃႈ သူပေႃးၵႂႃႇႁႂ်ႈလႃႈ ပဵၼ်သင် သူၶၢမ်ႇၼုင်ႈသိၼ်ႁႂ်ႈပေႃးၵႂႃႇႁႂ်ႈၵေႃႈလီယဝ်ႉ လွင်ႈၸိူဝ်းၼႆႉၼႃႇ။ ဢေႃႈၶႃႈ။ ပေႃးဝႃႈႁဝ်းႁဵတ်းယဝ်ႉ ႁဝ်းလူဝ်ႇၵႄႈဢႃႈ တီႈႁၢင်ႈၵေႃႈယဝ်ႉ မတ်ႉၵႂၢႆးႁေၵေႃႈ မၼ်းတၢႆၵေႃႈလီ မၼ်းငႄႈၶိုၼ်ႈမႃးၵေႃႈလီ လူဝ်ႇလႆႈပွႆႇဢႃႈ။ ပွႆႇၼႆႉ ဢမ်ႇၸႂ်ႈဝႃႈ ႁဝ်းမတ်ႉႁႂ်ႈပိူၼ်ႈပွႆႇ ဢမ်ႇၸႂ်ႈ ႁဝ်းမတ်ႉ ႁဝ်းလူဝ်ႇလႆႈပွႆႇဢႃႈ။ ဢၼ်ၼႆႉပဵၼ်ၵၢၼ်သိုၵ်းၼႃႇ။ ဢေႃႈၶႃႈ။ ၵူၼ်းၽိတ်းၵေႃႈမိူၼ်ၵၼ် မၼ်းတၢႆယဝ်ႉ ဢမ်ႇပွႆႇၸိူၵ်ႈႁႃႉ၊ မၼ်းလီယဝ်ႉ ဢမ်ႇမီးတၢင်းၽိတ်းယဝ်ႉ ႁဝ်းဢမ်ႇပွႆႇၸိူၵ်ႈႁႃႉ တေပၼ်ၶမ်ၸိူၵ်ႈဝႆႉၸိူင်ႉၼၼ်ယူႇႁႃႉ။ သူႁဵတ်းယူႇဝၼ်းမိူဝ်ႈၼႆႉၼႆႉ သူယိူင်းဢၢၼ်းၸိူင်ႉႁိုဝ်။ ၵွပ်ႈပိူဝ်ႈဢၼ်တီႈသူ လွင်ႈဢဵၼ်းဢၢၼ်းသူၼၼ်ႉဝႆႉႁႂ်ႈၵွၼ်ႇၼႃႇ။ ၵူၺ်းၵႃႈသူတူၺ်းၵႂႃႇတီႈၵႆၵႆၼိုင်ႈဝႃႈ မိူင်းတႆးၼႆႉ မၼ်းတေလႅဝ်ၽွင်ယဝ်ႉ မၼ်းတေလႅဝ်ၽွင်ယဝ်ႉၼႆ။ ပေႃးလႅဝ်ၽွင်မႃးၼႆ RCSS ပၼ်လႅဝ်ၽွင်ႁႃႉ ပဵၼ်ၸုမ်းၽႂ်လႅဝ်ၽွင် ဢၼ်လႅဝ်ၽွင်ၼႆႉ ပဵၼ် RCSS ၶဝ်လႅဝ်ၽွင်ႁႃႉၼႆ မၼ်းၸႂ်ႈ မၼ်းပႃးသူၵေႃႉၼိုင်ႈၼႃႇ ဢၼ်တေလႅဝ်ၽွင်ၵႂႃႇၼၼ်ႉၼႃႇ။ ဢေႃႈၶႃႈ။ သူၼၼ်ႉၼႃႇ တေယဵၼ်းပဵၼ်ၶိူဝ်းပိူၼ်ႈ။ သိုၵ်းၵူႈမူႇၵူႈၸုမ်း ဢၼ်တီႈတႆးႁဝ်းၵႂႃႇယူႇဝႆႉၼႂ်းၼၼ်ႉၼၼ်ႉ သုင်သုတ်း ပူၼ်ႉလႆႈသၢမ်မၢႆ။ ၼိုင်ႈလၢဝ်ၼႆႉ ၵျႃႉၼႃႇယဝ်ႉ။ ပေႃးလႆႈမႃးၼိုင်ႈလၢဝ်ၼႆႉ မၼ်းၵျႃႉၼႃႇယဝ်ႉဢႃႈ။ လိူဝ်သေၼၼ်ႉ ပဵၼ်ပိူၼ်ႈတင်းသဵင်ႈဢႃႈ၊ ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇတင်းသဵင်ႈဢႃႈ။ ဢၼ်ၼႆႉ လၢတ်ႈပၼ်ၼႆႉ ဢမ်ႇၸႂ်ႈၶႂ်ႈႁႂ်ႈသူၸဝ်ႈဢဝ်ပၢၵ်ႇၵွင်ႈၵႄႈၶႆပၼ်ႁႃ။ ႁဝ်းၶႂ်ႈၵူၼ်းမိူင်းဢႃႈ ၶဝ်ၵႄႈၶႆပၼ်ႁႃ သူဢမ်ႇထွမ်ႇလူး။ ပေႃးၵူၼ်းမိူင်းၶဝ်ၵႄႈ သူဢမ်ႇထွမ်ႇလူး သူဢမ်ႇယွမ်းႁပ်ႉလႃႇ။ ၽႂ်လႃႇ တေၶဝ်ၵႄႈၶႆၵေႃႈ သူဢဝ်ႁႅမ်ပႅတ်ႈ ႁႅမ်ပႅတ်ႈၼၼ်ႉ မၼ်းပဵၼ်ပေႃႇလသီႇတႃပွတ်ႇ ဢီႈသင်ဢႃႈ မဵဝ်းၼႆႉၼႆႉ။ သူဢမ်ႇလုၵ်ႉမႃးတီႈၵူၼ်းမိူင်းဢႃႈ ႁဝ်းၶႂ်ႈဝႃႈၼႆၵႃႈ။ ဢေႃႈၶႃႈ။ ပေႃးတေႁဵတ်းၸိူင်ႉၼႆယူႇတိၵ်းတိၵ်းၼႆၵေႃႈ မိူင်းတႆးၼႆႉတႄႉ မၼ်းႁဵတ်းၸိူင်ႉႁိုဝ်ၵေႃႈ မူၼမ်မူပေႉ မႃ မႃၼမ်မႃပေႉမူၵၼ်ၼၼ်ႉၵေႃႈ မီးပိူင်ဢုပ်ႉပိူင်ႇၵူၼ်းမိူင်းၵေႃႈ ၵူၼ်းမိူင်းၵေႃႈ လူဝ်ႇတၢႆတိၵ်းတိၵ်းၼၼ်ႉၵေႃႈ ယွၼ်းၽၢၵ်ႇထိုင်ပေႃႈမႄႈၵူၼ်းမိူင်း ၵႃႈလႆႈလွတ်ႈၽေးလူဝ်ႇပၢႆႈယူႇၵၼ်ၼၼ်ႉၼေႃႈ။ ဢေႃႈၶႃႈ။ ယႃႇပေၶဝ်ႈၶိုၼ်းတီႈယူႇတီႈၵိၼ်ႁဝ်း တီႈလိၼ်ႁဝ်း ၶဝ်ၵဵၼ်ဢဝ်ၵႂႃႇလႆႈ။ မိူဝ်ႈလဵဝ်ၼႆႉ မီးထႅင်ႈၶေႃႈၼိုင်ႈၶႃႈ ဢၼ်ပဵၼ်ပီႈၼွင်ႉႁဝ်းၶဝ် ၶႃႈၵေႃႈ တၢင်းႁၼ်ထိုင်ၶႃႈတႄႉၵွၼ်ႇၼေႃႈ။ သမ်ႉမီးဢၼ်ၶဝ်ဝႃႈ ၵႂႃႇတၢင်ႇမႃးထႅင်ႈၼိူဝ်လႅင်း ၶဝ်ဝႃႈ ယူႇတႄႉ ဢၼ်ၼႆႉ ၵၢင်ၸႂ်ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၽၢႆႇ RCSS ႁဝ်းၶႃႈၼႃႇ။ တေမႃးတူၺ်းၼႆ လွင်ႈၵူၼ်းမီးၼမ်ႉၵတ်ႉၶဝ် တႃႇတေႁတ်းဢွၵ်ႇလၢတ်ႈၼႆႉ မၼ်းတေဢမ်ႇၶႂ်ႈႁတ်းဢွၵ်ႇယဝ်ႉ ၵွပ်ႈပိူဝ်ႈၶဝ်မီးပိူင်ထိူၼ်ႇ။ ပေႃးႁဝ်းဝႃႈၶဝ်ၵူၼ်းထိူၼ်ႇၼႆ မၼ်းပီႈလႄႈ ဢၼ်ၼၼ်ႉပဵၼ်ၵူၼ်းထိူၼ်ႇ။ ၶႃႈ။ ၵူၼ်းတႄႉဢမ်ႇထိူၼ်ႇ ၵႂႃႇတႃႉထိူၼ်ႇ ၸႂ်ထိူၼ်ႇၼႃႇ။ ၸင်ႇႁွင်ႉဝႃႈၵူၼ်းထိူၼ်ႇၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းတေႁဵတ်းၸိူင်ႉၼႆၵႂႃႇတိၵ်းတိၵ်း ပေႃးၼႆၵေႃႈ လွင်ႈဢၼ်တႅၵ်ႇယႅၵ်ႈၵၼ်ၵေႃႈ မၼ်းတေၵႂၢင်ႈၵႂႃႇတိၵ်းတိၵ်းၼၼ်ႉၼႃႇ။ ႁဝ်းလၢတ်ႈမိူဝ်ႈၵႆႈၼၼ်ႉၼႃႇ ယႃႇပေၵႂႃႇၼႄးၵူၼ်းမိူင်းထႆး ဢၼ်တီႈၵႂႃႇတိုၵ်းသူၼ်းႁႂ်ႈပိူၼ်ႈ တႅၵ်ႇငၢၵ်ႈၵၼ်ၼေႃႈ ၼႆ ႁဵတ်းႁႂ်ႈၽိတ်းၵၼ်ၸင်းၵၼ်ၼေႃႈ ၼႆ သူၸင်းၵၼ်မႃး ဢၢၼ်ႇႁူဝ် 10 ပီမၼ်းယဝ်ႉ။ ဢုတ်ႉတမၶဝ် သႅၼ်ပၢႆးၶဝ် ဢၢႆႈၸၢႆးၸွမ်ၶဝ် ၸုမ်း ဢၢႆႈဝၼ်းပွတ်းၶမ်းၶဝ်ၸိူဝ်းၼႆႉ ၶဝ်ဢမ်ႇၸႂ်ႈဢသၢၵ်ႈပႃးလႆႈ 40 ၵေႃႉ ၶဝ်ၸိူဝ်းၼႆႉ ၼမ်သုတ်းၵေႃႈ ပူၼ်ႉ 45 ဢၼ်ၶဝ်ၸင်းၵၼ်မႃးၼႆႉ ဢၢၼ်ႇႁူဝ် 60 ပီယဝ်ႉၼႃႇ။ တူၺ်းႁေလၢတ်ႈတီႈၼိုင်ႈ ပေႃးဝႃႈပဵၼ်ၵူၼ်းမိူင်းထႆးၼႆ ထႅင်ႈၶေႃႈၼိုင်ႈ ၵူၼ်းမိူင်းထႆးတင်းသဵင်ႈၼႆႉ မၼ်းပဵၼ်ၵူၼ်းလီတႃႇ ပေႃးၵူၼ်းမိူင်းထႆးမိူဝ်းၼႆ ဢၼ်တီႈႁဝ်းလႆႈႁူႉဝႃႈ ပေႃးပဵၼ်ၵူၼ်းမိူင်းထႆးမိူဝ်းၼႆ တႃႇတေလႆႈၶဝ်ႈမႃးၼႂ်းပိုၼ်ႉတီႈ SSPP ၼႆႉ ယႃႇပေထၢမ်ၶိူဝ်းမၼ်းၼႃႇ မၼ်းပၼ်ၶဝ်ႈဢႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ မၼ်းမီးၵူၼ်းၵေႃႉၼိုင်ႈ လုၵ်ႉၵႃႈၼၼ်ႉမႃး လုၵ်ႉမႃးပႆႇႁိုင်ၼႃႇ။ မႃးဢွၼ်တၢင်းပိူၼ်ႈတေႁဵတ်းဝႂ်ပၼ်တီႈ မိူဝ်ႈၶူဝ်ႇဝိတ်ႉ 19 ၵမ်းထီႉသွင်ၼႆႉၵူၺ်း။ မၼ်းၶဝ်ႈမႃးၵႂႃႇၼႆႉ ဢိတ်းၼိုင်ႈၵူၺ်း မၼ်းမႃးလႆႈဝႂ်ၼႆႉႁႃႉ မၼ်းၵေႃႈမွၵ်ႈယူႇလႆႈၵူၺ်း မၼ်းဢမ်ႇပႆႇမီးဝႂ်ဢၼုၺၢတ်ႈႁဵတ်းၵၢၼ်ၵွၼ်ႇ။ ၵူၼ်းၵေႃႉၼႆႉ လုၵ်ႉမႃးၼႂ်း SSPP ၼႆႉ လုၵ်ႈဢွၼ်ႇ 24 25 ၼႆႉလႄႈ ၶဝ်မႃးသွင်ၵေႃႉ ႁဝ်းၵႂႃႇထၢမ်ၶဝ်ၼႆႉ ၶဝ်ဝႃႈၸႂ်ႈတႄႉ ၵႃႉယႃႈတႄႉ တီႈႁဵတ်းယႃႈၶဝ်ၵေႃႈ လၢတ်ႈဝႆႉၵေႃႈ ႁဝ်းဢမ်ႇၶႂ်ႈဢဝ်ဢွၵ်ႇၶဝ်ၼေႃႈ။ ဢေႃႈၶႃႈ။ ဢၼ်တီႈၶဝ်ႁိမ်ယူႇ တၢင်းတေႃႉသၢင်ႇမိူင်းၵုင်းၼႆႉၵေႃႈ ပိူဝ်ႈပဵၼ်သဵၼ်ႈတၢင်းၵႃႉယႃႈၶဝ်ၼႆႉၵေႃႈ လုၵ်ႉၵႃႈၼၼ်ႉမႃးၼႃႇ။ ဢေႃႈၶႃႈ။ ဢၼ်ၼႆႉလၢတ်ႈၵမ်းလဵဝ်။ သင်ၸိူဝ်ႉမၼ်းမႃးၼႆ တေပႃးမၼ်းၼႃႇ မၼ်းၶႂ်ႈတၢႆၵေႃႈ တေတၢႆဢဝ်ၼႆ မၼ်းတိုၼ်းလၢတ်ႈၸိူင်ႉၼႆဢႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ၶဝ်ႁူမ်ႈၵၼ်ၼႆႉ မိူဝ်ႈဢၼ် မၢၼ်ႈၶဝ်ႁႆႈ ၼႂ်း SSPP ၶဝ်ၼၼ်ႉ ပႃးဝႃႉမႃးၸွႆႈဝႆႉ ၼႂ်းဝၢၼ်ႈႁႆးၼႆႉ ဝႃႉဢမ်ႇၶၢတ်ႇႁႂ်ႈပွၵ်ႈ ဝႃႉမီးဝႆႉၵႃႈၼၼ်ႉတႃႇသေႇဢႃႈ။ ဢေႃႈၶႃႈ။ ၼႆႉ ဢၼ်ၼႆႉမၼ်းလၢတ်ႈၼႄပၼ်သဵင်ႈမူတ်းဢႃႈ လွင်ႈၸိူဝ်းၼႆႉ မၼ်းႁဝ်းဢမ်ႇၶႂ်ႈပိုတ်ႇၶဝ်ဝႆႉၼႆ ႁဝ်းၵေႃႈၶႂ်ႈဝႃႈယူႇယဵၼ်ယဵၼ်ဝႆႉၸိူင်ႉၼႆဢေႃႈ ပဵၼ်ဢၼ်တီႈႁဝ်းႁူႉၵေႃႈႁူႉသေ ဢေႃႈၶႃႈ ႁဝ်းပဵၼ်ၵူၼ်းၶိူဝ်းလဵဝ်ၵၼ် မိူင်းလဵဝ်ၵၼ် ၼႆၵႃႈၼၼ်ႉဝႆႉ ႁဝ်းဢမ်ႇၶႂ်ႈမေႃးဝႆႉ ပေႃးတေၵႂႃႇၶႄႉၸုမ်း မၼ်းတေဢမ်ႇသၢင်ႇထုၵ်ႇ။ ယႃႇပေပၼ်ႁႅင်း ၽႂ်လႂ်ၽိတ်းၵေႃႈ လူဝ်ႇႁၢမ်ႈမၼ်းၼၼ်ႉၼႃႇ မိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉ RCSS ၽိတ်းၵေႃႈ လူဝ်ႇႁၢမ်ႈၼၼ်ႉ RCSS ဢမ်ႇလူဝ်ႇဝႆႉ မဵဝ်းၼႆႉၼႆႉၼႃႇ လူဝ်ႇလၢတ်ႈသိုဝ်ႈသိုဝ်ႈ။ ဢေႃႈၶႃႈ။ ပေႃးႁဝ်းဝႃႈ RCSS ၽိတ်းယူႇၵေႃႈဝႃႈထုၵ်ႇ ၸိုဝ်ႈၵေႃႈဝႃႈၸိုဝ်ႈ ဢမ်ႇၸႂ်ႈၵေႃႈဝႃႈၸႂ်ႈ တီႈၼႆႈၵေႃႈ ႁဝ်းပၼ်ႁႅင်းၵူၼ်းတီႈဢမ်ႇလီၼၼ်ႉၼႃႇ မၼ်းပဵၼ်ၸိူင်ႉၼႆ။ ၵၢၼ်ထတ်းသၢင်ဝူၼ်ႉမႄးၼႆႉ မၼ်းဢမ်ႇၸႂ်ႈဝႃႈယူႇတီႈသိုၵ်းတေႃႇသိုၵ်း ဢမ်ႇၸႂ်ႈဝႃႈယူႇတီႈပွၼ်ႈႁူဝ်ၶဝ်တေၸီႉၸမ်ၵူၺ်း။ ၵူၼ်းမိူင်း ပေႃးၶဝ်ပဵၼ်သိုၵ်းၵူၼ်းမိူင်းတႄႉတႄႉ ၵူၼ်းမိူင်းပိူၼ်ႈတေၸီႉၸမ်ၵူၺ်း ၶဝ်ၽိတ်းၵႃႈလႂ်။ ဢေႃႈၶႃႈ။ ပေႃးၶဝ်ၽိတ်းယိုတ်းတီႈလိၼ်ၼေႃႈ ၵႂႃႇႁုပ်ႈသိမ်းတီႈလိၼ် ႁုပ်ႈသိမ်းႁႆႈၼႃးပိူၼ်ႈၼႆ ပေႃးဢမ်ႇၵဵပ်း ပေႃးဢမ်ႇႁၢၼ်ႉၸႂ်ၼႆၵေႃႈ ႁဵတ်းလိၵ်ႈတၢင်ႇၶိုၼ်ႈတီႈသုင်ၼႆ ၶိုၼ်ႈမႃးလႄႈ လိၵ်ႈဢဝ်ၸိုင်ႈၶဝ်မီးယူႇလူး။ လူဝ်ႇလႆႈႁဵတ်းၸိူင်ႉႁိုဝ် ၶဝ်လႆႈမီးလွင်ႈတၢင်းမၼ်းယူႇ လွင်ႈဝႃႈတႃႇႁိမ်ဢဝ် ၵူၼ်းၽိူၼ်ဝၢၼ်ႈ ၵူၼ်းမိူင်းၼႆႉ ပေႃးဝႃႈၶဝ်ယင်းမီးၼမ်ႉၸႂ်ဝႃႈပဵၼ်သိုၵ်းၸိူဝ်ႉၸၢတ်ႈယူႇၼႆ ၶဝ်တေဢမ်ႇႁဵတ်း။ ပေႃးၶဝ်ႁဵတ်းၵေႃႈ ဢဝ်မႃးတၢင်ႇလႆႈ ပိူၼ်ႈႁႂ်ႈၶဝ် ပိူၼ်ႈႁႂ်ႈထတ်းပၼ်ၵူၺ်း။ ဢမ်ႇၸႂ်ႈဝႃႈ ၽိတ်းယဝ်ႉ တေဝႆႉပဵၼ်ထုၵ်ႇ မၼ်းဢမ်ႇၸႂ်ႈ။ ဢေႃႈၶႃႈ။ ဢၼ်ၼႆႉဢၼ်ၼိုင်ႈၼေႃႈ လွင်ႈဢၼ်တီႈၼႂ်းၸုမ်းလႂ်ၵေႃႈယဝ်ႉ တီႈမၼ်းၽိတ်း ႁဝ်းလူဝ်ႇလႆႈလၢတ်ႈဝႃႈၽိတ်း။ ဢေႃႈၶႃႈ။ တီႈၽိတ်း ၽိတ်းၵေႃႈလႄႈၼႆ ပေႃးႁဝ်းၶႃႈႁၼ်ၽိတ်းၼႃႇၼႆ ၵူၼ်းမိူင်းတင်းသဵင်ႈၼႆႉ ဢမ်ႇၸႂ်ႈဝႃႈလီတင်းသဵင်ႈ ဢမ်ႇၸႂ်ႈဝႃႈငိူဝ်ႈတင်းသဵင်ႈ ၵေႃႉလႅတ်းၵေႃႈမီးယူႇ။ ၶႂ်ႈလုၵ်ႉတၢင်းမိူင်းၵေႃႈ သူယၢပ်ႇ သူတေယၢပ်ႇတီႈဢၼ်တေလုၵ်ႉတၢင်းမိူင်းၼႆႉ။ ဢေႃႈၶႃႈ။ မၼ်းပဵၼ်ၸိူင်ႉၼႆ ပေႃးလုၵ်ႉတၢင်းမိူင်း လွင်ႈလီဢမ်ႇလႆႈၵေႃႈ ၵမ်းပေႃးလွင်ႈႁၢႆႉပဵၼ်မႃး ပေႃးၼႆၵေႃႈ ၶႂ်ႈတင်ႈၶိုၼ်ႈမႃးထႅင်ႈ တေဢမ်ႇယူႇၽၢႆႇလႂ် RCSS ၵေႃႈမၼ်းယူႇ SSPP ၵေႃႈမၼ်းယူႇ မၼ်းတေတင်ႈၶိုၼ်ႈမႃးထႅင်ႈ ၸုမ်းသိုၵ်းၼႆႉ မၼ်းတေဝႃႈမီးသူၵူၺ်း သိုဝ်ႉလႆႈၵွင်ႈ ပိူၼ်ႈၵေႃႈမီးယူႇ တီႈၵပ်းသိုပ်ႇမၼ်း။ ပေႃးမၼ်းပဵၼ်ၼႆမႃးယဝ်ႉၼႆ သူတူၺ်းဢဝ်မၢၼ်ႈၼႆႉၼႆႉ သိုၵ်းမၢၼ်ႈၼႆႉ မၼ်းၵေႃႈပဵၼ်ၸၼ်ႉဢသူဝ်းယႃႉတႄႉတႄႉဝႃႈၼႆ ၶဝ်တင်းတေလုၵ်ႉၽိုၼ်ႉၼႆႉ ယူႇၼႂ်း ထုၵ်ႇမႅၼ်ႈပိူင်ၵၢၼ်သေလုၵ်ႉၽိုၼ်ႉၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼၼ်လႄႈ လွင်ႈတႆးႁဝ်းၼင်ႇၵၼ်ၵေႃႈ ႁဵတ်းသင်ႁဝ်းပေႃးလီဝၢႆႇပၢၵ်ႇၵွင်ႈႁႃၽူႈၶဵၼ်ၼႆႉ တိူဝ်ႉၽူႈၶဵၼ်ဢွၵ်ႇမိူဝ်းယဝ်ႉ ယႃႇပေယူႇယဝ်ႉ ၼႂ်းမိူင်းတႆးႁဝ်း။ ႁဝ်းၵေႃႈပေႉတူဝ်ပေႉၵၼ်ယဝ်ႉၼႆ ၶဝ်လူဝ်ႇလႆႈလၢတ်ႈဢႃႈ ၵႂၢမ်းၶေႃႈၼႆႉ။ ၼႆႉၶဝ်သမ်ႉလၢတ်ႈဢႃႈ ဢဝ်ၵွင်ႈႁႂ်ႈမႃးၵႄႈၶႆႁဝ်းၼင်ႇၵၼ်ၸိူင်ႉၼႆၼႆႉ မၼ်းထုၵ်ႇတူၵ်းလွၵ်းပိူၼ်ႈလႃႈၶႃႈၼႆႉ။ တူၵ်းလွၵ်းပိူၼ်ႈဢိူဝ်ႈ။ ဢၼ်ၼႆႉပိူၼ်ႈႁွင်ႉလွၵ်းလဵၼ်ႈၶွင်မၢၼ်ႈ သိုၵ်းမၢၼ်ႈၶဝ်ၼႆႉ ၶဝ်လဵၼ်ႈၼႆႉ ၶဝ်လပ်းတႃႁႂ်ႈၵိၼ်ၶဝ်ႈဝၼ်းႁႅင်းၵႂႃႇလဵၼ်ႈၵေႃႈလႆႈ လဵၼ်ႈႁူဝ်တႆးၼႆႉ လဵၼ်ႈငၢႆႈၼႃႇ။ မၼ်းမၢတ်ႈႁဝ်းမွၵ်ႈၵႃႈၼၼ်ႉဢိူဝ်ႈ သိုၵ်းမၢၼ်ႈၶဝ်။ ႁဝ်းဢမ်ႇပဵၼ်ႁူႉၸွမ်းၶဝ်တႄႉ ဝၼ်းၼႆႉၵေႃႈ ပွင်ႇဝႃႈ လွင်ႈငိူဝ်ႈၼႆႉ လႆႈသုတ်းၼႆႉ လွင်ႈငိူဝ်ႈၼႆႉ သုတ်းၵၼ်ၼႆႉ ဢၼ်ငိူဝ်ႈသေတႆး မီးၵႃႈလႂ်ယဝ်ႉ ပႃးၵဝ်ၶႃႈၵေႃႉၼိုင်ႈ လွင်ႈငိူဝ်ႈ။ ဢေႃႈၶႃႈ။ တီႈႁဝ်းႁဵတ်းယူႇဝၼ်းမိူဝ်ႈၼႆႉၼႆႉ လွင်ႈဢၼ်ငိူဝ်ႈတင်းမူတ်းၼႆႉ မၼ်းၵေႃႈမႃးၵွင်ႈဢဝ်တီႈႁဝ်း၊ ယၢပ်ႇယူႇတင်းသဵင်ႈၵေႃႈ ၵွင်ႈဢဝ်တီႈႁဝ်း၊ တုၵ်ႉၶယူႇတင်းသဵင်ႈၵေႃႈ မႃးၵွင်ႈဢဝ်တီႈႁဝ်းတင်းသဵင်ႈၼႆႉ၊ ၵွင်ႈဢဝ်တီႈသိုၵ်း ၵွင်ႈဢဝ်တီႈၵူၼ်းမိူင်း၊ သိုၵ်းၵၼ်ႁႅမ်ၵၼ်ၵေႃႈ မႃးၵွင်ႈပူၵ်းယွၼ်းၵုၺ်လူး။ ၵူၼ်းၵေႃႈဢမ်ႇၸႂ်ႈၵူၼ်းလဵၵ်ႉလူး။ မၼ်းၵွင်ႈၵၼ်ၼႆဢႃႈ ၵမ်းၼႆႉ လွင်ႈတၢင်းပိတ်ႉဢပျတ်ႈလူင် သွင်ၼႆႉ ၵွင်ၼႆႉ ၵူၼ်းမိူင်းၼႆႉ လုၵ်ႈၶဝ် လၢၼ်ၶဝ် တေၵႂႃႇႁဵတ်းသိုၵ်းၽၢႆႇၼႆႉ ၽၢႆႇၼႆႉၵေႃႈ ၶိုၼ်းမႆႈၸႂ်ၵမ်းၼႆႉ လုၵ်ႈၶဝ်တေပဵၼ်ႁိုဝ်ဢမ်ႇႁူႉ ႁဝ်းၼင်ႇၵၼ်ယိုဝ်းၵၼ်ၼႆႉ တေႁိုဝ်ဢမ်ႇႁူႉၼႆ ၸိူဝ်းၼႆႉ လီလႆႈဢွၼ်ၵၼ်လုၵ်ႉၶိုၼ်ႈမႃး ယႃႇပေၵႂႃႇပဵၼ်ၸဝ်ႈၽၢႆႇလုၵ်ႈႁဝ်းၵေႃႉလႂ်ၵေႃႉၼိုင်ႈ။ ဢေႃႈၶႃႈ။ ဢဝ်ဝႃႇတဢၼ်လီ ဢၼ်သိုဝ်ႈဢၼ်ၸႂ်ႈ ဝႃႇတၵူၼ်းမိူင်းၶႂ်ႈလႆႈၶႂ်ႈပဵၼ်ၼၼ်ႉ ဢဝ်ဢၼ်ၼႆႉလုၵ်ႉမႃး။ ယႃႇပေဢဝ်ဝႃႇတ RCSS ယႃႇပေဢဝ်ဝႃႇတ ၶွမ်ႇမိဝ်ႇၼိတ်ႉ တင်းပွတ်းႁွင်ႇၶဝ်။ ဢေႃႈၶႃႈ။ ယႃႇပေဢဝ်ဝႃႇတ တီႇမူဝ်ႇၶရေႇသီႇ တင်းၸၢၼ်း ယႃႇပေဢၢင်ႈဢိင်ၽႂ် လုၵ်ႉၶိုၼ်ႈမႃးၼႂ်းၵၢင်မၼ်းသိုဝ်ႈသိုဝ်ႈ။ ႁဵတ်းၵႂႃႇလႄႈ လႄႈ လွင်ႈၸိူဝ်းၼႆႉ ထႅင်ႈဢၼ်ၼိုင်ႈ ၵမ်းၼႆႉ ႁဝ်းၶႃႈတေမႃးလၢတ်ႈ တေၵႂႃႇၶိုၼ်းၵႂႃႇယမ်ႉထႅင်ႈ ၵူၼ်းဢၼ်တီႈၵႆႉတၢင်ႇဝႃႈ ၵူၼ်းမိူင်းထႆးၶဝ်ၼႆႉ ယႃႉတပ်ႉသိုၵ်းတႅၵ်ႇၵၼ်ၼေႃႈ ယႃႉၵူၼ်းၼႂ်းၸိူဝ်ႉၸၢတ်ႈ တႅၵ်ႇႁၵ်းၵၼ်ၼေႃႈ ၸိူဝ်းၼႆႉၼႆႉ ႁဝ်းတေၶိုၼ်ႈထႅင်ႈၵမ်းၼိုင်ႈၼေႃႈ ႁဝ်းတေလၢတ်ႈထႅင်ႈၵမ်းၼိုင်ႈ ဢၼ်ၼႆႉၼႆႉ ႁဝ်းၽိတ်းၸႂ်ၼႃႇ။ ဢေႃႈၶႃႈ။ ဢမ်ႇလီလႆႈဝႃႈၸိူင်ႉၼႆမႃး။ ၶႃႈ တဵမ်တီႈၼေႃႈ။ ၶႃႈပီႈ။ ႁဝ်းတေလႆႈလၢတ်ႈၸိူင်ႉၼႆ ႁဝ်းၵူၼ်းမိူင်းထႆး ဢမ်ႇလႆႈယႃႉၽႂ်တႅၵ်ႇငၢၵ်ႈၵၼ်ၼေႃႈ ႁဝ်းဢမ်ႇလႆႈယႃႉၽႂ်တႅၵ်ႇငၢၵ်ႈၵၼ်။ လွင်ႈဢၼ်တီႈဝႃႈ ပေႃႈမႄႈၵူၼ်းမိူင်း ဢၼ်တီႈဢမ်ႇမီးသင် မီးလုၵ်ႈဢၢႆႈၸၢႆးႁိူၼ်းၼႆႉ ၶဝ်ႈမႃးႁဵတ်းၵၢၼ်ယူႇမိူင်းထႆးလႄႈသင် ၵႂႃႇယူႇမိူင်းၶႄႇလႄႈသင် ဢဝ်ငိုၼ်းသူင်ႇမႃးၼႆႉ မၼ်းပႃးသူႁဵတ်းပႃးၼၼ်ႉ ပေႃးသူမႃးၵဵပ်းၵေႃႈ သူဢဝ်ၵႂႃႇၵဵပ်းၵႂႃႇယဵတ်ႉသႂ်ႇသူလူး ၵဵပ်းၶဝ်ႈငိုၼ်းတွင်းၸိူဝ်းၼႆႉ ပိူၼ်ႈၵႂႃႇငိုၼ်းၵႃႈလႂ်လႃႇ ပိူၼ်ႈၵႂႃႇငိုၼ်းၼွၵ်ႈမိူင်းမႃး သူႁဵတ်းပၼ်လႆႈဢေႃႈႁႃႉ ၶူင်းၵၢၼ်ယႂ်ႇ ႁႂ်ႈၵူၼ်းမိူင်းၵေႃႈလႆႈႁဵတ်းၵိၼ်ၵၢၼ် ၵူႈမိူဝ်ႈၵူႈဝၼ်း ယႃႇပေလႆႈၶၢတ်ႇၵၢၼ် ႁႂ်ႈမီးၵၢၼ်ႁဵတ်း ႁႂ်ႈလဵင်ႉတွင်ႉၵႂႃႇပဵၼ်ဝၼ်းဝၼ်းၼႆ သူမီးပၼ်ႁႃႉ။ လွင်ႈၸိူဝ်းၼႆႉဢၼ်ၼိုင်ႈ ဢၼ်တီႈယူႇၼႂ်းမိူင်းတႆးႁဝ်းၼႆႉ တေဢမ်ႇဝႃႈ ၵွပ်ႈပိူဝ်ႈပိူၼ်ႈလႆႈႁူႉၵူႈမႃး ၵူၼ်းႁႃၵိၼ်မိူင်းၼွၵ်ႈမိူင်းၼႆႉ မၼ်းလႆႈၵိၼ်လႆႈလီၸွမ်းယူႇ ၵမ်ႈၽွင်ႈမၼ်းမီးႁိူၼ်းမီးယေး မီးႁိူၼ်းမီးဝဵင်း ယၢမ်ႈမီးၵေႃႈယၢမ်ႈ ဢမ်ႇယၢမ်ႈမီးၵေႃႈမီးမႃးၼၼ်ႉ ယွၼ်ႉပိူဝ်ႈလႆႈၽၢတ်ႇဝၢၼ်ႈၽၢတ်ႇမိူင်းၵႂႃႇၼႆ ၶဝ်ႁူႉၶဝ်ပွင်ႇဝႃႈၵႃႈၼႆဝႆႉ။ ၵေႃႈလွင်ႈဢၼ်ၵၢၼ်ႁႃငိုၼ်းၼႂ်းမိူင်းတႆးၼၼ်ႉ ဢမ်ႇမီးၽႂ် တႃႇတေမႃးပူၵ်းပွင်ပၼ်ၵူၼ်းမိူင်း ၵေႃႉလႆႈလီလႆႈပဵၼ်ၼၼ်ႉ ဢမ်ႇမီးၽႂ် မီးၸုမ်းလႂ် ယိုဝ်းၵၼ်ၼႆၵေႃႈ ၽႂ်ဢမ်ႇလႆႈလီ ၽႂ်ဢမ်ႇၸၢႆႇၽႂ်ၵေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈလွင်ႈပၢႆးဝူၼ်ႉပႅတ်ႈလၢႆ ၸိူင်ႉၼၼ်ၼႆ ပၢႆးဝူၼ်ႉပႅတ်ႈလၢႆ မႃးႁႅမ်ၵၼ်တၢႆ ၼႆ ၵူႈမိူဝ်ႈၵူႈဝၼ်းၼႆႉ မၼ်းပွင်ႇဝႃႈ မၼ်းတူၵ်းလွၵ်းပိူၼ်ႈၼႆ။ ထႅင်ႈလွင်ႈၼိုင်ႈ ဢၼ်တီႈဝႃႈ ၵူၼ်းမိူင်းထႆးၼေႃႈ ဢၼ်မႃးယႃႉတပ်ႉသိုၵ်း မႃးယႃႉႁဝ်းတႅၵ်ႇၵၼ်ဝႃႈၼႆ ၵူၼ်းဢၼ်တီႈယူႇၼႂ်းမိူင်းထႆးတင်းသဵင်ႈၼႆႉ ပိူၼ်ႈမႃးလဵပ်ႈႁဵၼ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၽဵင်ႇပဵင်းၵၼ် ၸပ်းၽၢၵ်ႇဝႃႈ ၵၢၼ်ယုၵ်ႉသုင်ဝၢင်းတႅမ်ႇ မၢၵ်ႇတႃမၢၵ်ႈၵိၼ်ၸိူဝ်းၼႆႉ ႁဝ်းမႃးလဵပ်ႈႁဵၼ်း ၵၢၼ်ထုၸရိတ်ႉဝႃႈ တၢင်းထႆးၶဝ်ဝႃႈ သွင်မၢတ်ႉတထၢၼ်ဝႃႈ ပဵၼ်သွင်ပၵ်းသွင်ပိူင်ဢႃႈ တီႈတႄႉမၼ်း ၵႂၢမ်းတႆးႁဝ်းဝႃႈ သွင်မၢတ်ႉတထၢၼ်ၼႆႉ သွင်ပၵ်းပိူင်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းတႆးႁဝ်း လႆႈမႃးႁဵၼ်းႁူႉဢၼ်ၼႆႉသေလႄႈ လႆႈမႃးလၢတ်ႈပၼ်ဝႃႈ ႁဝ်းၶႂ်ႈလႆႈလွင်ႈၽဵင်ႇပဵင်းဢၼ်ၼႆႉၼႄႇ ႁဝ်းၶႂ်ႈလႆႈလွင်ႈၽဵင်ႇပဵင်းဢၼ်ၼႆႉဢႃႈ။ ႁဝ်းႁၼ်တီႈမၼ်းပဵၼ်ဢႃႈ တီႈပဵင်းမၼ်းပဵၼ်ၼႆ ၵူၼ်းၶဝ်ႈၵၼ်မွၵ်ႈၵႃႈႁိုဝ် ၵူၼ်းၵျေႃႇၵၼ်မွၵ်ႈၵႃႈႁိုဝ် သိူဝ်းၵၼ်မွၵ်ႈၵႃႈႁိုဝ် မၢၵ်ႈမီးမွၵ်ႈၵႃႈႁိုဝ်ၼႆ လွင်ႈၽဵင်ႇပဵင်း လွင်ႈဢမ်ႇၽဵင်ႇပဵင်း ၵူၼ်းတုၵ်ႉၶမွၵ်ႈၵႃႈႁိုဝ် ယၢပ်ႇၽိုတ်ႇမွၵ်ႈၵႃႈႁိုဝ်ၼႆလႄႈ ဢဝ်ဢၼ်ၼႆႉမႃးလႆႈသူတ်း မႃးၵႂႃႇယႃႉၶဝ်တႅၵ်ႇၵႂႃႇၼႆၵေႃႈ ၵူၼ်းၸိူဝ်းၼႆႉၼႆႉ ဢွၵ်းဢေႃ ပဵၼ်ဢီႈသင်ၵႂႃႇယဝ်ႉ။ ၵူၼ်းဢၼ်တီႈယူႇၼႂ်းမိူင်းတႆး တီႈဢမ်ႇထွၼ်တူဝ်လႆႈၼႆႉ ၼိုင်ႈ ၼမ်ႉၸႂ်ၵႂႃႇပဵၼ်ဢၼ်ဝႃႈတႃႉ ၵေႃႉလႂ်ၵေႃႉၼိုင်ႈ ၸုမ်းလႂ်ၸုမ်းၼိုင်ႈသေလႄႈ ဢမ်ႇဢွၵ်ႇမိူင်းတႆးလႆႈ။ သွင် ဢၼ်တီႈၸႂ်ႉၵူၼ်းမိူင်းတႆး ၽၢတ်ႇယၢၼ် ၽၢတ်ႇဝၢၼ်ႈယၢၼ်မိူင်းၵႂႃႇ ၸိူင်ႉၼႆၵေႃႈ ၵွပ်ႈပိူဝ်ႈၼမ်ႉၸႂ်ဢၼ်ၼႆႉ မၼ်းမီးဝႆႉ။ သၢမ် ၵူၼ်းဢၼ်ၵေႃႉဢၼ်ယွမ်းလဵပ်ႈႁဵၼ်း တင်းၽၢႆႇဢၼ်ၽဵင်ႇပဵင်း ဢမ်ႇယူႇၼႂ်းတူင်ႇၵၢင်မၼ်းၵေႃႈ ၵူၼ်းၸိူဝ်းၼႆႉၵေႃႈ ပဵၼ်ၼမ်ႉၸႂ်ၸပ်းၽၢၵ်ႇဝႆႉ ၸပ်းၽၢၵ်ႇၵၼ်တင်းသဵင်ႈဢႃႈ ၵူၼ်းမိူင်းတႆးတႃႇလဵဝ်ၼႆႉ ႁဝ်းႁတ်းလၢတ်ႈၸိူင်ႉၼႆ။ ဢေႃႈၶႃႈ။ ပေႃးမႃးလၢတ်ႈၸိူင်ႉၼႆ ဢုတ်ႉတမၵေႃႈ ၸပ်းၽၢၵ်ႇဢႃႈ။ ဢေႃႈၶႃႈ။ ၸပ်းၽၢၵ်ႇၵၼ်လႄႈ ၸပ်းၽၢၵ်ႇ RCSS ၼႃႇ။ ၵမ်းၼႆႉ RCSS ၼႃႇ မၼ်းႁဵတ်းဢီႈသင်လႃႇ ၸၢႆးဢုတ်ႉတမ ၸၢႆးဢုတ်ႉတမ တႅၵ်ႇလႅင်းပၼ်လႄႈ ဢဝ်ဢွၵ်ႇတႅၵ်ႇလႅင်းပၼ်လႄႈဝႃႈ RCSS ၼႆႉ ၵဝ်လီၵဝ်ၵမ်ႉထႅမ်ႁၼ်လီၶဝ်ၼႆႉ ၵဝ်ဢမ်ႇၸႂ်ႈႁၼ်ၵေႃႉၼၼ်ႉၵေႃႉၼႆႉလီဢႃႈ ၵဝ်ႁၼ်ၼႂ်းပိူင်ၵၢၼ်ၶဝ်ၼႆႉ ၼိုင်ႈ မၼ်းႁဵတ်းဢၼ်ၼႆႉ သွင် မၼ်းႁဵတ်းဢၼ်ၼႆႉ ၸၢႆးဢုတ်ႉတမလၢတ်ႈၼႆႉ မၼ်းၽႄႈၼႄလႆႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၸၢႆးဢုတ်ႉတမႁဵတ်းယူႇၼႆႉၼႆၵေႃႈ ၵူၼ်းမိူင်းၵမ်ႉထႅမ်ၼႆၵေႃႈ ၵူၼ်းမိူင်းၵေႃႈ တေလႆႈၸွႆႈဢုတ်ႉတမၵႂႃႇ ဢုတ်ႉတမၵေႃႈ မီးၼမ်ႉၸႂ်ႁႂ်ႈလႆႈၸွႆႈၶဝ်ၵႂႃႇ။ ပေႃးမၼ်းမီးမႃး ၸၢႆးဢုတ်ႉတမ မၼ်းတေပဵၼ်သိုၵ်းလူး။ ဢေႃႈၶႃႈ ဢေႃႈၶႃႈ။ တႅၵ်ႇၶဝ်လႆႈၵမ်းလဵဝ် ဝၢင်းၶဝ်လႆႈၵမ်းလဵဝ် ပေႃးဢမ်ႇမႅၼ်ႈမဵဝ်းမၼ်း ၵူၼ်းမိူင်းၶႂ်ႈလႆႈလူး ပေႃးၶဝ်ဢမ်ႇၸွမ်းသဵၼ်ႈတၢင်းၵူၼ်းမိူင်းၵေႃႈ ပွင်ႇဝႃႈ ဢမ်ႇၸႂ်ႈသိုၵ်းတႆးဢဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ၼေႃႈ လွင်ႈပေႃႈမႄႈၵူၼ်းမိူင်းၼႆႉ ယွၼ်းၽၢၵ်ႇထိုင်ဝႃႈ ယႃႇပေယူႇမဝ်ၵိၼ်မၢင်ၶႃႈ။ ႁဝ်းၶႃႈ လူဝ်ႇလႆႈဢဝ်တူဝ်လွတ်ႈၵႃႈလႂ်ပၢႆႈ လွတ်ႈၽေးၵႃႈလႂ်ၵေႃႈပၢႆႈလႃႈ။ ဢေႃႈၶႃႈ။ ၽိတ်းဢႃႈ ပေႃးၶဝ်ယင်းယူႇဝႆႉ ၸုမ်းၸူၼ်ယူႇဝႆႉ လူဝ်ႇလႆႈပၢႆႈဢႃႈၼေႃႈ။ ယႃႇပေဝႃႈ RCSS တေဢဝ်ႁူမ်ႇလူမ်ႈႁဝ်းၼႆ RCSS ၵေႃႈ ဢဝ်တူဝ်ၵေႃႈ ဢမ်ႇၶႂ်ႈလွတ်ႈယဝ်ႉ။ ဢေႃႈၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းယုပ်ႈၼမ်ႉၸႂ်သိုၵ်းႁၢၼ်ႁဝ်း ဢမ်ႇၸႂ်ႈၼႃႇ။ ဢဝ်တူဝ်ဢမ်ႇၶႂ်ႈလွတ်ႈၼႆ မၼ်း ႁဝ်းၵုမ်ႇယူႇတူၺ်း ယူႇတုမ်ၵၼ်ၼႆ ပိူဝ်ႈပၼ်ပိူၼ်ႈၶိုၼ်ႈမႃးယိုဝ်းႁဝ်း တိၵ်းတိၵ်းၼၼ်ႉၼေႃႈ။ ႁဝ်းလႆႈတီႈလီၵေႃႈ မေႃသုမ်းမိူဝ်ႈဢၼ်ၼႆႉၼႃႇ ဢမ်ႇလႆႈလႃႈလႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ဢၼ်ၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယွၼ်ႉၼၼ်လႄႈ ႁဝ်းၶႃႈ လီဝၢင်းၽႅၼ်ၸိူင်ႉႁိုဝ် ၽႅၼ်ၽိုတ်ႉၽိုတ်ႉၼႆၼႃႇ။ ဢေႃႈၶႃႈ။ ၽႅၼ်ၼႃႇ ပိူၼ်ႈမႃးၽႅၼ်ႁဝ်း ၽိုတ်ႉႁဝ်း ၽိုတ်ႉႁဝ်းၼႃႇ ႁဝ်းၵေႃႈလူဝ်ႇမေႃၽႅၼ်ၼႆ ၽိုတ်ႉၼႆ ၽိုတ်ႉပိူၼ်ႈၶိုၼ်းဢေႃႈ တီႈတႄႉမၼ်း။ မၼ်းဝႆႉႁဝ်းပဵၼ်ပိူၼ်ႈ ႁဝ်းၵေႃႈဝႆႉမၼ်းပဵၼ်ပိူၼ်ႈၼႃႇ။ ဢမ်ႇၸႂ်ႈၸိူဝ်ႉၸၢတ်ႈလဵဝ်ၵၼ်ၼေႃႈ။ ဢေႃႈ ပေႃးမႃးတူၺ်းၸိူင်ႉၼႆၼႆႉ မိူင်းတႆးပဵၼ်သွင်ၽၵ်ႉ ဝၼ်းမိူဝ်ႈၼႆႉဢႃႈ။ ဢီႈလႄႈဝႃႈၼၼ်ၼႃႇ ၼႆၸၢၼ်ႈပဵၼ်ၸႂ်ၶူဝ်းၶဵဝ်ဢႃႈ ၸၢၼ်ႈပဵၼ်ၸႂ် ၸုမ်းၸူၼ်ပွတ်းႁွင်ႇၵေႃႈ မၼ်းဢဝ်ၵႂႃႇယူႇၸွမ်းပွတ်းႁွင်ႇႁႄႉ။ ၸၢၼ်ႈပဵၼ်ပွတ်းၸၢၼ်းဢႃႈ မႃးပဵၼ်ပွတ်းၸၢၼ်းၼႆ ၼႂ်းမိူင်းတႅၵ်ႇဢႃႈ။ ၶဝ်ဢမ်ႇႁူႉၸၵ်းၵႄႈၵၼ်ၵေႃႈ ပေႃးၶဝ်ဢမ်ႇၵႄႈၵၼ်ၵေႃႈ ၼိုင်ႈၵႂႃႇၵႆၵႂႃႇတိၵ်းတိၵ်း ၵူၼ်းမိူင်းၵေႃႈၽိတ်းၵၼ် ၽိတ်းၵၼ်ၵႂႃႇၼမ်တိၵ်းတိၵ်း။ ပေႃးၽိတ်းၵၼ်ၵႂႃႇၼမ်တိၵ်းတိၵ်းၼႆ လိူဝ်သေၵႂႃႇပဵၼ်ၶိူဝ်းပိူၼ်ႈ။ ၸဵပ်းႁဝ်းမီးႁဝ်းပၢၵ်ႇတိၵ်းတိၵ်း ႁဝ်းယႃႉတိၵ်းတိၵ်း မၼ်းၵေႃႈယဵၼ်းၵႂႃႇ ယဵၼ်းၵႂႃႇ ယဵၼ်းၵႂႃႇႁႂ်ႈၼႆ။ ၸဵပ်းပဵၼ်တီႈၶႃၵေႃႈ ၶႃပုတ်း ပဵၼ်တီႈၶႅၼ်ၵေႃႈ ၶႅၼ်ပုတ်းႁႂ်ႈၼႆ။ ပေႃးပဵၼ်တီႈၶေႃးမႃးၵေႃႈ ၶေႃးပုတ်းႁႂ်ႈၼႆၵေႃႈ မီးဢဝ်ဢသၢၵ်ႈၵွႆဢဝ် ၵွႆၵၼ်ၼႃႇ။ ဢေႃႈၶႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ၵၼ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈပီႈ ယိၼ်းၸူမ်းၶႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းလိုၼ်းသုတ်း ၶႂ်ႈၽၢၵ်ႇသင်ႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ဢေႃႈ ၽၢၵ်ႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢဝ်ၶေႃႈၵႂၢမ်းၼႆႉ ၵႂႃႇၵၼ်ၼႆႉ ဢဝ်ၵႂႃႇဝူၼ်ႉပၼ်ၵႆၵႆၶႃႈၼေႃႈ။ ဢေႃႈၶႃႈ။ ဢဝ်ၵႂႃႇဝူၼ်ႉပၼ်ၵႆၵႆသေၵမ်းၶႃႈ။ ဢဝ်ဝူၼ်ႉပၼ်ႁႂ်ႈၵႂၢင်ႈၵႂၢင်ႈ ၽၢၵ်ႇထိုင်ၸိူင်ႉၼႆၵူၺ်းၶႃႈ။ လွင်ႈယူႇၵိၼ်ဝၢၼ်ႈတႄႉ ပေႃးယႃလီၵေႃႈ ယူႇလီယူႇ၊ ပေႃးယႃဢမ်ႇလီၵေႃႈ ဢမ်ႇၸၢင်ႈယူႇလီ။ လွင်ႈၵိၼ်ဝၢၼ်ၵေႃႈ ပေႃးၽၵ်းမႅၼ်ႈၵိၼ်ဝၢၼ် ပေႃးၺႃးယုၵ်ႉ ၺႃးယုၵ်ႉၵူၺ်ႈဝႃႈ ၺႃးပီၵူၺ်ႈဝႃႈ ၸိူင်ႉၼႆၵေႃႈ မၼ်းၵေႃႈဢမ်ႇၵိၼ်ဝၢၼ် ပေႃးဢမ်ႇၺႃးၼိူဝ်ႉၺႃးပႃၼေႃႈ။ လွင်ႈယူႇလီၵိၼ်ဝၢၼ်ၼႃႇ ယူႇလီၵေႃႈ ယူႇတီႈယႃၵူၺ်း၊ ၵိၼ်ဝၢၼ်ၵေႃႈ ယူႇတီႈၽၵ်းၼေႃႈ။ ဢေႃႈၶႃႈ။ လွင်ႈႁဵတ်းၵၢၼ်ၵေႃႈ ယူႇတီႈပၢႆးဝူၼ်ႉႁဝ်း တေသေႁဵတ်းၵႂႃႇၼႆ။ ယွၼ်းၽၢၵ်ႇထိုင်ဝႃႈ ယႃႇပေယူႇမဝ်ၵိၼ်မၢင်ၼႆ ၵႃႈၼၼ်ႉၵူၺ်း ဢဝ်တူဝ်လွတ်ႈ ႁႂ်ႈလွတ်ႈၽေးၵၼ်ၵူႈၵေႃႉ။ ဢေႃႈၶႃႈ။ ဢေႃႈ ၼႆၼၼ်ႉၵူၺ်းၶႃႈ။ ၶႃႈ ယွၼ်းၽၢၵ်ႇထိုင်ၵႃႈၼႆႉၵူၺ်းၶႃႈ။ ဢေႃႈၶႃႈ ထုၵ်ႇမႅၼ်ႈၶႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈပီႈ ပႆႇတီႈပၼ်တၢင်းႁၼ်ထိုင်မႃး မႂ်ႇသုင်ၶႃႈပီႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼၼ်ႉၵေႃႈ ဢၼ်ပဵၼ်ပီႈဢၢႆႈႁဝ်းၶႃႈၵေႃႈ ပၼ်တၢင်းႁၼ်ထိုင်မႃး ပိုတ်ႇႁူပိုတ်ႇတႃပၼ် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ်ၵေႃႈဝႃႈ ၸိူင်ႉဝႃႈၼၼ်ၶႃႈၼႃႇ။ တွၼ်ႈတႃႇၵေႃႉသိုဝ်ႉၵေႃႉႁၢၼ်ႁဝ်းၶႃႈလႄႈ ၶဝ်ႈၼမ်ႉတၢင်းၵိၼ်လႄႈ ပဵၼ်ႁၢင်ႈၶႃႈ ဢဝ်ပုၼ်ႈၽွၼ်းမၼ်းလႆႈယူႇၵူၺ်းၶႃႈၼႃႇ။ ၼႂ်းၸိုင်ႈတႆးပွတ်းႁွင်ႇ မၼ်းဢၼ်တေၵပ်းၵိၼ်းၵိၼ်ၸႂ်တီႈလႂ်ၼႆၵေႃႈ ၵဝ်ၶႃႈတေယိုၼ်ႈမိုဝ်းၶဝ်ႈၵႂႃႇၵမ်းလဵဝ်ၼၼ်ႉၵူၺ်းၶႃႈၼႃႇ။ ႁႂ်ႈပဵၼ်ႁႅင်းတူဝ်ႁႅင်းၸႂ် တွၼ်ႈတႃႇၵေႃႉသိုဝ်ႉၵေႃႉႁၢၼ် ၽၢႆႇ RCSS SSA ႁဝ်းၶႃႈၵေႃႈၼႃႇ ၵေႃႈႁႂ်ႈမီးဢႃႇႁႃႇရတၢင်းၵိၼ်တဵမ်ထူၼ်ႈၼၼ်ႉၵေႃႈ လွင်ႈဢၼ်လႄႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ၵမ်ႉထႅမ်မႃးၸိူဝ်းၼၼ်ႉၼႆၵေႃႈ မၼ်းၵေႃႈၼမ်ယူႇမိူၼ်ၵၼ်ၶႃႈၼေႃႈ။ ၼႆၵေႃႈ မီးၶေႃႈၵႂၢမ်းၽၢၵ်ႇထိုင် ပီႈႁၵ်ႉပီႈၸၢႆးႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ယူႇဝဵင်းတႃႈၶီႈလဵၵ်း ဢမ်ႇဢွၵ်ႇၸိုဝ်ႈဢွၵ်ႇသဵင် ၵေႃႉၼိုင်ႈၵေႃႈ မိူဝ်ႈၼႆႉၵေႃႈ သင်ၵေႃႈ ၸွႆႈမႃး 500,000 ၶႃႈ ၵေႃႉလဵဝ်ၶႃႈၼႃႇ။ ႁႂ်ႈပဵၼ်ၵႃႈၽၵ်း ၵေႃႉသိုဝ်ႉၵေႃႉႁၢၼ် ၽၢႆႇ RCSS ႁဝ်းၶႃႈ ၸိုင်ႈတႆးပွတ်းႁွင်ႇၼႃႇ။ ၼၼ်ႉၵေႃႈ ၸွၼ်ႈပီႈဢုၵ်ႉတမႃႉႁဝ်း ထုၵ်ႇလီသိုဝ်ႉသင်ပၼ်ၵေႃႈ ၼၼ်ႉၵေႃႈ ယူႇတီႈၵၢင်ၸႂ်ပီႈဢၢႆႈႁဝ်းၵူၺ်းၶႃႈ။ ၼၼ်ႉၵေႃႈ ယိၼ်းႁူမ်ယိၼ်းၸူမ်းယႂ်ႇယႂ်ႇၼမ်ၼမ် ယိၼ်းႁူမ်ယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ တီႈလႆႈၵမ်ႉထႅမ် တီႈလႆႈၸွႆႈထႅမ်မႃးၸိူဝ်းၼၼ်ႉၶႃႈၼႃႇ။ မၼ်းၸႂ်ႈၵေႃႉလဵဝ် တင်းမူတ်းတင်းသဵင်ႈၼၼ်ႉၶႃႈၼႃႇ။ ၼၼ်ႉၵေႃႈ တွၼ်ႈတႃႇဢၼ်ဢႃႇႁႃႇရတၢင်းၵိၼ်ၼႃႇ လူဝ်ႇသိုဝ်ႉဢၼ်လႂ် လူဝ်ႇၸွႆႈထႅမ်ဢၼ်လႂ်ၼၼ်ႉတႄႉၵေႃႈ ယႃႇပေမႆႈၸႂ် ၵဝ်ၶႃႈဢဝ်ပုၼ်ႈၽွၼ်း